မႂ်ႇသုင်ၶႃႈ မႂ်ႇသုင်။ မိူဝ်ႈၼႆႉဝၼ်းထီႉ 19 မိူဝ်ႈၼႆႉဝၼ်းထီႉ 19 6 လိူၼ် ပီ 2023 လၵ်းၼီႈပီတႆးၶႃႈ 2117 ၼီႈ ၼႆၶႃႈၼေႃႈ။ မႃးတွင်ႈတၵ်ႉမႂ်ႇသုင် ပီႈပီႈၼွင်ႉၼွင်ႉၶဝ် ၼပ်ႉယမ် သင်ႇၶႃႇယၢၼ်းႁဝ်းၶႃႈ ပေႃႈမႄႈၵူၼ်းမိူင်းႁဝ်းၶႃႈ ၽူႈယႂ်ႇၵူၼ်းလူင်ႁဝ်းၶႃႈ ၼႂ်းမိူင်းတႆး 55 ၸႄႈဝဵင်း ပတ်းပိုၼ်ႉၵူႈၸၢဝ်းၶိူဝ်း ၼႆၶႃႈၼေႃႈ။ ဢမ်ႇၸႅၵ်ႇၸၢဝ်းၶိူဝ်းလႂ် ဢိၵ်ႇပႃး ၽူႈထွမ်ႇငိၼ်းႁဝ်းၶႃႈ ၼွၵ်ႈမိူင်းၼႂ်းမိူင်း ၵေႃႉႁၵ်ႉလႄႈၵေႃႉၸင်း ၼႆၶႃႈၼေႃႈ။ ၵေႃႉပၼ်ႁႅင်းလႄႈၵေႃႉဢမ်ႇပၼ်ႁႅင်း ၵေႃႉလႃႇလႄႈၵေႃႉဢမ်ႇလႃႇ ၼႆၶႃႈၼေႃႈ။ မႂ်ႇသုင်ၵူႈၵေႃႉၶႃႈ။ ၵူၺ်းၵႃႈ မိူဝ်ႈၼႆႉ ၶႃႈလႆႈႁၼ်ၶလိပ်ႉ လိင်းဢွၼ်ႇမိူင်းလွႆၶေႃ လၢတ်ႈလူင်း ဢလူဝ်ႇ ဝႆႉၼႃႈဝႆႉတႃ ပီႈၼွင်ႉၶဝ် ၸွင်ႇယၢမ်ႈငိၼ်းၶႃႈ ၸွင်ႇလႆႈငိၼ်းယူႇၶႃႈ။ မၼ်းပဵၼ်မိူင်းပိၼ်ႈၽိူၼ်ၶႃႈၼႃႇ မိူင်းတႆးႁဝ်းၼႆႉ ပဵၼ်မိူင်းပိၼ်ႈၽိူၼ် ပဵၼ်မိူင်းပျွင်းပျႅင်ႇ ဝႃႈပိၼ်ႈၽိူၼ်ၼႆႉ ၵမ်ႈၽွင်ႈၵေႃႈ တေဢမ်ႇႁူႉ ဢၢႆႈလိင်းလူမ်းမႃး ဢႃႈ ၵႂၢမ်းတႆးဝႃႈၸိူင်ႉႁိုဝ်ၼႆၼႆႉ မၼ်းဢမ်ႇပႆႇႁူႉတီႈပွင်ႇၵူၼ်းဝႃႈ တေလႆႈလၢတ်ႈဝႃႈ မိူင်းပျွင်းပျႅင်ႇ မိူင်းပိၼ်ႈၽိူၼ် ၼႆၶႃႈၼေႃႈ။ မၼ်းဢွၵ်ႇမႃးလၢတ်ႈၼႆႉ ဢလူဝ်း လွႆတႆးလႅင်းၼႆႉ မီးတီႈယိပ်းတီႈၵႅမ်မၼ်းသေဢိတ်းယဝ်ႉၶႃႈၼႃႇ မီးယဝ်ႉ။ မၼ်းဝႃႈ သိုၵ်းၶူဝ်းလၢႆးၼႆႉ ပႆၵူႈဝၼ်းၵူႈဝၼ်း တၢင်းမွၵ်ႇမႆႇလၢင်းၶိူဝ်းၵေႃႈပႆ တၢင်းလွႆလႅမ် ၼမ်ႉၸၢင် ၵုၼ်ႁဵင် ၸိူဝ်းၼႆႉၵေႃႈပႆ ပေႃးဢမ်ႇလိူဝ်သင်ယဝ်ႉဝႃႈ တေလိူဝ်ၸဝ်ႈယွတ်ႈသိုၵ်းလႄႈ တင်းၸဝ်ႈဢွင်ႇမျႃႉ တင်းၸဝ်ႈယၢင်ႇ ၸဝ်ႈဢုမ်ႈၶိူဝ်းၼႆႉ ၵိုတ်းၼၼ်ႉၵူၺ်းယဝ်ႉဝႃႈ လွႆတႆးလႅင်းၼႆႉ တေဢမ်ႇၵိုတ်းယဝ်ႉၶဝ်ဝႃႈၼႃႇ တေၵိုတ်းၸဝ်ႈယွတ်ႈသိုၵ်းလႄႈ ၸဝ်ႈဢွင်ႇမျႃႉလႄႈ ၵိုတ်းဢၼ်ၼၼ်ႉၼႆလႄႈ ၸဝ်ႈယၢင်ႇထႅင်ႈၵေႃႈ ပိူၼ်ႈလိုမ်းၸိုဝ်ႈယဝ်ႉဝႃႈ ၸဝ်ႈဢုမ်ႈၶိူဝ်းၶဝ် ၵိုတ်းသွင်သၢမ်ၵေႃႉၵူၺ်းယဝ်ႉ ၶဝ်ဝႃႈ ပၢႆႈမူတ်း ပၢႆႈမူတ်းဝႃႈ ဢၢႆႈလိင်းလူမ်းမႃး ဢၢႆႈလိင်းလူမ်း ဢၢႆႈလွႆၶေႃ ဢၢႆႈသွင်ပွၵ်ႈယွၵ်ႇဝႃႈ ပၢႆႈမူတ်း မႃးလိူဝ် မၼ်းလၢတ်ႈ ဝႆႉၼႃႈဝႆႉတႃ သပ်းဢဝ်တင်းဝၼ်းလဵဝ်ယဝ်ႉ မိူဝ်ႈဝႃးၼႆႉတႄႉ ပဵၼ်လၢႆၸူဝ်ႈမူင်းဢႃႈယဝ်ႉ။ ၶွင်မၼ်းၵေႃႈ ပဵၼ်ၵူၼ်းၵိၼ်ၸၢင်ႈၼႃႇၼေႃႈ ပေႃးဢမ်ႇလၢတ်ႈတင်းဝၼ်းၵေႃႈ မၼ်းၵေႃႈတေဢမ်ႇလႆႈငိုၼ်းၼႃႇၼႃႇ။ ပေႃးမၼ်းဢမ်ႇလၢတ်ႈတႄႉ မၼ်းဢမ်ႇလႆႈၵူၺ်းငိုၼ်းၼႆႉ ဢၢႆႈဢိူၺ်း မႂ်းတွင်ႈလၢတ်ႈတႄႉၼႆႉ မၼ်း ပိူၼ်ႈၵေႃႈတေဝၢင်းၶပ်းမၼ်း တေ ဢထမ်ႇမႃႉၸႂ်မၼ်းၼႃႇၵႂႃႇ မၼ်းၵေႃႈၵႃႈလႆႈလၢတ်ႈ ၼႃႈတႃၵေႃႈႁႅင်ႈႁၢတ်ႇႁၢတ်ႇ ပေႃးတၼ်းလိၼ်ၺႃးၼမ်ႉဢႃႈ မိူဝ်ႈဝႃးၼႆႉတႄႉ သပ်းပၼ်ၼႆႉတႄႉၼေႃႈ။ ပိူၼ်ႈၵေႃႈသူင်ႇမႃး ၶႃႈၵေႃႈလႆႈတူၺ်း ၵူၺ်းၵႃႈၶဝ်လႆႈလႆႈၶိုၼ်ႈလႆႈလူင်း ႁၼ်လူင်းၼႂ်းၽဵတ်ႉၼႂ်းၽွတ်ႉၶွင်ဢၼ် RCSS ၼၼ်ႉၼႃႇ။ မၼ်းၵေႃႈဢဝ်လူင်းၼႂ်းၼၼ်ႉ ၵူၺ်းၵႃႈၽဵတ်ႉမၼ်းၼၼ်ႉၼႃႇ မီးထႅင်ႈၼမ်ၼႃႇ။ မၼ်းၼၼ်ႉပဵၼ်ၽဵတ်ႉထႅင်ႈဢၼ် သပ်းဢဝ်တင်းဝၼ်းလီလီယဝ်ႉဢႃႈ။ မွၵ်ႇမႆႇလၢင်းၶိူဝ်း ၵုၼ်ႁဵင် ၼမ်ႉၸၢင် မိူင်းၼႆး ယဝ်ႉ မၼ်းဝႃႈ မူတ်းၶႅပ်းယဝ်ႉဢႃႈ ပႆၵႂႃႇၸူး ပႆၵႂႃႇၸူးၶူဝ်းၶဵဝ် ပႆ ၽေႃႈၽေႃႈၽႄႈၽႄႈဝႃႈ။ ဢၼ်ၵူၼ်းသိုၵ်း RCSS ၼၼ်ႉလၢတ်ႈၼႄမၼ်းဝႃႈ ပေႃႇလသီႇဢမ်ႇလီ ပေႉၵိၼ်ၼိပ်ႉၸၵ်းၵိၼ်ၵူၼ်းမိူင်း ၼႆဝႃႈ ဝႃႈ မၼ်းလူမ်းႁွၼ်ႇ မၼ်းမိူဝ်ႈဝႃးၼႆႉထႅင်ႈ ပိူၼ်ႈဢၼ်လူမ်းပၼ်းသႅင် လူမ်းၽီႁုင် ပိူၼ်ႈၸိုင်လူမ်း မႃးဢဝ်ပႅတ်ႈ မိူင်းယၵ်ႉၶႅင်ႇဢႃႈ ဢၼ်တီႈပေႃႈၶဝ် ဢူႈၶဝ် ပီႈၶဝ် ၼွင်ႉၶဝ် ပီႈဢၢႆႈမၼ်း သူႈလူမ်းႁွၼ်ႇဢဝ်ၸိူဝ်းၼႆႉ ၵႂႃႇၸွႆႈပဵၼ်ငိုၼ်းႁဵင်လၢၼ်ႉၼၼ်ႉၼႃႇ ငိုၼ်းႁဵင်သႅၼ်ၼၼ်ႉၼႃႇ။ ပဵၼ်လူမ်းယူႇၼၼ်ႉၼႃႇ လူမ်းဢၢႆႈလိင်း လူမ်းဢၢႆႈလွႆၶေႃ မိူဝ်ႈဝႃးၼၼ်ႉၼႃႇ လူမ်းဢၢႆႈမၼ်းထၢၵ်ႈၼႆႉၼႃႇ။ ပႆ ဢၼ်ၵူၼ်းပႆ RCSS ၼၼ်ႉ ၵႂႃႇလၢတ်ႈၼႄမၼ်းဝႃႈ ၵျႃႉတႄႉမႃး ၵူၼ်းပႆၵေႃႈ ဢုပ်ႇၼႄမႃးၼေႃႈ မႃးဢဝ်တၢင်ႇလူၵ်ႈၵေႃႉၼႆႉ ဢၼ်ၵူၼ်းပႆၼၼ်ႉ ဢၼ်ဢုပ်ႇၼႄႁႃးၼၼ်ႉၼႃႇ ၼႆၵႂႃႇ ဢၼ်ပႆၽေႃႈၽေႃႈၽႄႈၽႄႈၼၼ်ႉၵေႃႈ ၼႆၼႃႇ ၼႆၵႂႃႇ မၼ်းၵေႃႈမႃးၼင်ႈႁေလႃႈ လႄႈပဵၼ်လူမ်းပဵၼ်လႅင်ႉ မၼ်းလူမ်းၽီႁုင်ၼႆၼႃႇ ၼႃႇ။ ၵူၼ်းမႃးႁဵတ်းၵၢၼ်ၼႂ်း RCSS ၼႆႉ ပဵၼ်ၵူၼ်းမိူၵ်ႈၵူၼ်းလိူင်ႇ ၵူၼ်းၸွႆးယႃႈၸွႆးၽိၼ်ႇ ၵူၼ်းလၢတ်ႈလႆႈ ၵူၼ်းၼိူဝ် ၵူၼ်းတိုဝ်ႉ ၼူၵ်ႇတႃတၢၼ်ဝႃႈ ၼႃႇ။ ပေႃးဝႃႈၵူၼ်းဢွင်ႇလိၵ်ႈဢွင်ႇလၢႆး တူၵ်းၼႃႈႁိူၼ်းၼၼ်ႉ တေလႆႈႁဵတ်းသိုၵ်း 5 ပီၵွႆးဝႃႈ။ တေဢမ်ႇမီးၸၼ်ႉမီးၸွမ်ဢီႈသင်ဝႃႈ။ ဢၼ်ပိူဝ်ႈဝႃႈသိုၵ်း ဢၼ်ပေႃႈမႄႈၶဝ်သူင်ႇၵႂႃႇ ဢၼ်ပိူၼ်ႈသူင်ႇၵႂႃႇ ၵူၼ်းမိူၵ်ႈ ၵူၼ်းလိုင်း ၵူၼ်းၵိၼ်ယႃႈၵိၼ်ၽိၼ်ႇၼၼ်ႉလႄႈဝႃႈ။ မီးၸိူဝ်းၼႆႉလၢႆလၢႆ ဢၼ်ၼၼ်ႉ RCSS ၼႆႉ ၵူၼ်းလီဢမ်ႇမီးဝႃႈ။ ၼႃႇ ၵူၼ်းလီဢမ်ႇမီးဝႃႈ။ ၵေႃႈမႃး ႁၢမ်ႈပႆပဵၼ်ၽူႈမီးၸၼ်ႉႁေထႅင်ႈၼႆဝႃႈ။ ဢၼ်ၼၼ်ႉ ၽူႈၵွၼ်းဢီႈသင်ၵေႃႈ ဢၼ်ၽူႈဢီႈသင်ၵေႃႈၼႃႇ ၽူႈၵွၼ်းတပ်ႉၵွင် ႁူဝ်ထႅဝ်ႁူဝ်ထိူဝ်ၶဝ်ၸိူဝ်းၼၼ်ႉၼႃႇ။ ဢၼ်ၼႆႉပဵၼ်ၵူၼ်းၶီႈယႃႈၶီႈၽိၼ်ႇလၢႆလၢႆ ၽိူဝ်ႇလိူဝ်ပဵၼ်ၵူၼ်းမိူၵ်ႈၵူၼ်းလိုင်း ႁၢမ်ႈဢဝ်မႃးႁဵတ်းၽူႈၵွၼ်းတပ်ႉဢႃႉၼႆဝႃႈ ၽူႈၵွၼ်းတပ်ႉၵွင်ဝႃႈ ၽူႈယႂ်ႇၵူၼ်းလူင်ဢႃႉ ၽူႈမီးၸၼ်ႉၼႆဝႃႈ။ ပိူဝ်ႈဢၼ်ၵူၼ်းမီးပိင်ႇၺႃႇ ၵူၼ်းဢွင်ႇလိၵ်ႈၸၼ်ႉ 10 ၼႃႇ ဢဝ်ပဵၼ်သိုၵ်း 5 ပီၵူၺ်းၼႆႉ ဢမ်ႇမီးၸၼ်ႉမီးၸွမ်မီးသင်ၼႆဝႃႈ။ ဢႃႈ လႄႈမၼ်းႁူႉၵူႈမဵဝ်းၼေႃႈ။ ႁူႉပဵၼ်မူတ်း။ ဢၼ်ႁူႉၼႆႉတႄႉ မီးသင်ယဝ်ႉဝႃႈ မၼ်းလိူဝ်သင်ယဝ်ႉဝႃႈ။ ၵႅၼ်ႇလဵၵ်းၼႆႉ ၵႅၼ်ႇယႂ်ႇၼႆႉ ၼႆႉၼၼ်ႉ ၼင်သွမ်ႇၼႆႉ လႅင်ၼႆႉ ၸိုဝ်ႈၼႆႉၵေႃႈ မၼ်းၵေႃႈႁူႉမူတ်းယဝ်ႉဝႃႈ ၼႃႇ။ ႁူႉမူတ်းလီၼႃႇယဝ်ႉဝႃႈ မၼ်းလိူဝ်သင်ယဝ်ႉ။ ဢမ်ႇမီးယဝ်ႉဝႃႈ ပၢႆႈပၼ်ၼႆတႄႉၼႆဝႃႈ။ ၵဝ်ၵေႃႈဢမ်ႇ ၵဝ်မႂ်း ပိူၼ်ႈလႆႈၵႂႃႇလၢတ်ႈၼႆမႂ်းၼႆၼေႃႈ။ ပၢႆႈၼႆႉ မၼ်းၵေႃႈႁူႉဝႃႈ ပိူၼ်ႈၼႆႉတႄႉ ဢမ်ႇၵိုတ်းယဝ်ႉၼႃႇ ပိူၼ်ႈၼႆႉတႄႉ ၵိုတ်းသွင်သၢမ်ၸဝ်ႈၵေႃႈယဝ်ႉ လွႆတႆးလႅင်းၼၼ်ႉၼႃႇၼႃႇ။ ၵိုတ်းယဝ်ႉဝႃႈ ပၢႆႈၵႂႃႇၸူး SSPP ဝၼ်းႁႆးမူတ်းယဝ်ႉဝႃႈ ပၢႆႈၵူႈဝၼ်း ၼေႃႈ။ ၶဝ်ယူႇတီႈလႂ် ၶဝ်ၵဵပ်းၶွၼ်ႇတီႈလႂ် ၶဝ်ယူႇၸိူင်ႉႁိုဝ် ၶဝ်ၵိၼ်ၸိူင်ႉႁိုဝ် ၶဝ်ၶီႇၵႃးၵႂႃႇလႂ်ၵေႃႈ ၶဝ်ၵႂႃႇၵႃးလႂ်လမ်း ႁူႉမူတ်းဝႃႈၼႆ။ မၼ်းၼႆႉပႄႉပဵၼ်ၽီ ပဵၼ်ၽီယုပ်ႈၽီယပ်း ဢွင်ႇႁႄလႄႈ ၵႂႃႇႁႃၶွင်ႈႁႃမွၵ်ႇဢဝ်ၼႆႉယဝ်ႉ တူၺ်းပုင်ႇၼႆႉတႄႉၼႃႇ မၼ်းပဵၼ်ၽီယုပ်ႈၽီယပ်း ၽီတုၵ်ႉၽီတႅပ်း မၼ်းၸိူင်ႉၼႆၼႃႇ။ ဢၢႆႈလိင်းလူမ်း ဢၢႆႈလွႆၶေႃၼႆႉ ၸွင်ႇပွၵ်ႈယွၵ်ႇၼႆႉ ဢၢႆႈမၢၼ်ႈထၢၵ်ႈလွႆၶေႃၼႆႉၼႃႇ မၼ်းပဵၼ်ၽီယဝ်ႉဝႃႈ ဝၼ်းမၼ်းၼႃႇၼႃႇ။ ပဵၼ်ၽီလူင်ဝႃႈၼႃႇ ပဵၼ်ၽီလူင်ဢႃႈ ပဵၼ်ဢီႈသင်လႄႈၵေႃႈမူၼ်ႈၼႃႇ။ ပဵၼ်ၽီႁူဝ်ပုတ်းႁၢင်ၶၢတ်ႇ ပဵၼ်ၽီလၵ်ႉမေႃႈၶဝ်ႈတွင်ႉ ၸိူင်ႉၼႆၵႂႃႇ မၼ်းႁူႉၵူႈမဵဝ်း။ ၶီႇၵႃးၵႂႃႇတၢင်းလႂ် ပႆလႂ်ၵေႃႈ ၵႂႃႇလႂ်ၵေႃႈ ၼွၼ်းတီႈလႂ် ၵိၼ်တီႈလႂ် ၵဵပ်းၶွၼ်ႇတီႈလႂ် တင်းမိူင်းပူး မိူင်းပေႃးၶဝ် တင်းၵဵင်းတုင်ၶဝ် ၸိူင်ႉၼႆဝႃႈၼႃႇ ၸိုဝ်ႈဝႃႈၼႃႇ မူတ်းၶႅပ်းမီး။ RCSS ၼႆႉ ၵဵပ်းၶွၼ်ႇၵိၼ်ၵူၺ်း ႁႃႉတေႃႈ မီးယၢင်ႇႁႃႉတေႃႈ။ SSPP ၼႆႉ မၼ်းၵဵပ်းႁႃႉ ဢၢႆႈလိင်းလူမ်း ဢၢႆႈလွႆၶေႃ တင်းမိူင်း ဢၢႆႈႁၢင်ႈၵေႃႈ ၵေႃႈပၼ်လိုမ်းမႃးၼႃႇ ဝႃႈၼႆသင်ၵေႃႈၼၼ်ႉ ဝၢၼ်ႈၼၢႆးၶၢၼ်ႉ ဝၢၼ်ႈၼၢႆးၶၢၼ်ႉ ဢိူင်ႇယၢင်ႇၼႆႉ ၵျွၵ်ႉမႄး ၼႃႇ ဝၢၼ်ႈၼၢႆးၶၢၼ်ႉ ဢိူင်ႇၵျွၵ်ႉမႄး တၢင်းမိူင်းပၢင်ၶဝ်ၼၼ်ႉၼႃႇ ၼႃႇ ပီလဵဝ်ၵေႃႈယဝ်ႉ ဢၢႆႈၼႃႇ ၵဵပ်းသွင်ပွၵ်ႈယဝ်ႉ ပွၵ်ႈၵမ်းတၢင်းၼႆႉ 15,000 ဝႃႈ 150,000 ဝႃႈၼႃႇ 160,000 ဝႃႈ မိူဝ်ႈၵမ်းတၢင်း ပွၵ်ႈၵမ်းတၢင်း ၵူၺ်းၵႃႈ ယႃႇပေဢွၵ်ႇၶၢဝ်ႇတီႈလႂ် လၵ်ႉၵဵပ်းဝႃႈၼႃႇ လၵ်ႉမေႃးမေႃးမႅပ်ႉမႅပ်ႉ ၽူဝ်ပီႈဢၢႆႈၶဝ်ႁႃႉ ၵူဝ်ၼွင်ႉၶဝ် လွႆႁူႉႁႃႉ ၼႆတႄႉၵေႃႈ ႁႃႉဢမ်ႇႁူႉယဝ်ႉဝႃႈၼေႃႈ။ ၶွင်ၵေႃႈ ၶဝ်ၵူဝ်ၶဝ်လူး ၶဝ်ၵူဝ်ပိူၼ်ႈလူး လၵ်ႉၵဵပ်း ၼိုင်ႈတေႃႇႁိူၼ်းၼႆႉ တၼ်းတူႇဢႃႉ ၵေႃႈလၢတ်ႈတႄႉ တၢင်းၵႂၢမ်းတႆးၼႆႉ မႃးတေဢမ်ႇႁူႉ တၼ်းတူႇဢႃႉၼႃႇ တၼ်းတူႇၼႆႉၵေႃႈ ၽဵင်ႇပဵင်းၵၼ်ၼႃႇ။ ၵူၼ်းမီးလႄႈ ၵူၼ်းၽၢၼ် ၵူၼ်းတႃမွတ်ႇႁႃႉ ၵူၼ်းတုၵ်ႉၶိတႃႉႁႃႉ ၸိူဝ်းၼႆႉ ၵူၼ်းဢမ်ႇလၵ်းလီႁႃႉ ၵူၼ်းဢမ်ႇမီးႁူမီးတႃႁႃႉ ၼႆ ၸိူဝ်းၼႆႉ တၼ်းတူႇဢႃႉၼႃႇ ၵေႃႈလၢတ်ႈၼႄဝႆႉ မႂ်းၵေႃႈ ဢမ်ႇပေႃးပွင်ႇၵႂၢမ်းတႆးဢႃႉ။ တၼ်းတူႇ တၼ်းတူႇၵေႃႈ ၽဵင်ႇပဵင်းၵၼ် ၵဵပ်းၼိုင်ႈႁိူၼ်းၼႆႉ တေႃႇႁိူၼ်းၼႆႉ 160,000 ဝၢတ်ႇဝႃႈၼႃႇ 160,000 ပျႃး ႁဝ်းၵေႃႈ ၵွမ်ႉလိုမ်းတီႈဝၢတ်ႇ ဢဝ်တႄႉတႄႉမႃးဝႃႈ 160,000 ပျႃးဝႃႈၼႃႇ ပူၼ်ႉၵႂႃႇယဝ်ႉ လႆႈ 6-7 လိူၼ်ၵူၺ်း မႃးၵဵပ်းထႅင်ႈယဝ်ႉဝႃႈ ပိူဝ်ႈဝၼ်းထီႉ 20 ၼႆႉ ဝၼ်းထီႉ 20 လိူၼ်ၼႆႉ မိူဝ်ႈၽုၵ်ႈ မိူဝ်ႈၽုၵ်ႈၼႆႉ ႁႂ်ႈလႆႈၵႂႃႇ ၸေးၵၼ် ၸေးၵၼ်ဝႃႈ ထႅင်ႈ ဢၼ်ၼႆႉ လႆႈလူတ်းမႃးယဝ်ႉ ယွမ်းမႃးယဝ်ႉဢႃႈၼႃႇ ယွမ်းလူင်းမႃး 160,000 ၼေႃႈၼႆႉ မႃးပဵၼ် 120,000 ဝႃႈၼႃႇ ၼႃႇ 120,000 လူတ်းမႃး လူတ်းလူင်း 40,000 ယဝ်ႉဢႃႈ 120,000 ဝႃႈ ၵေႃႈမႃးလႆႈၼႃႇ။ ဝၼ်းထီႉ 20 မိူဝ်ႈၽုၵ်ႈၼႆႉ တေလႆႈၵႂႃႇပၼ်မူတ်းမူတ်းဝႃႈၼႆ တီႈၼႃးဢၢႆႈၶၢၼ်ႉ ဝၢၼ်ႈၼႃးဢၢႆႈၶၢၼ်ႉ ၵေႃႈၽၢၵ်ႇထိုင်ဝႆႉမႂ်း ဢၢႆႈလိင်းလူမ်း ဢၢႆႈလွႆၶေႃ ဢၼ်ၼႆႉ ပိူၼ်ႈႁူႉ ပိူၼ်ႈငိၼ်း ပိူၼ်ႈႁၼ် ၵူၼ်းဢၼ်တီႈပိူၼ်ႈလႆႈၶၢမ်ႇလႆႈပၼ်ၼႆႉၼႃႇ ၵေႃႈလၢတ်ႈၼႄဝႆႉမႂ်းႁေ ၼႃႇ။ ၵေႃႈမႂ်း ဢၼ်ၶဝ်ပူႇဢွၵ်ႇၽူဝ်မေးၼၼ်ႉၼႃႇ ႁႃႉ လိမ်ႇမယႃးၼႆႉၼႃႇ ၵႃႈတီႈလၢတ်ႈၼႆႉ မႂ်းၵႂၢမ်းတႆးၼႆႉ မႂ်းတေဢမ်ႇႁူႉ လိမ်ႇမယႃး မျၢတ်ႈသီႇၵၢၼ်ႇၼႃႇ ၶႂ်ႈႁူႉၼႃႇ။ ၼႃႇ ၵူၼ်းတုၵ်ႉၶိတ ၵူၼ်းဢမ်ႇမီးတႃ ၼႃႇ ဢၼ်ၼၼ်ႉ ၼၼ်ႉၵေႃႈ 120,000 မိူၼ်ၵၼ်ၼႃႇ ၼႃႇ။ ၽူဝ်မၼ်းတႃဢမ်ႇလီ တႃဢမ်ႇႁၼ် ဢမ်ႇႁၼ်တႃ လႆႈယိပ်းၶွၼ်ႉၼႆႉ ၵႂႃႇၸွမ်းမေးမၼ်းၵူၺ်း။ မေးမၼ်းၼၼ်ႉ ပဵၼ်ယေႃးၵႃႇတႄႉ ဝႃႈ ပၵတိလၢတ်ႈၵႂၢမ်းတႆးမႃးတႄႉ မေႃယေႃးၵႃႇတႄႉ ၼႃႇ။ မေးမၼ်းၼၼ်ႉ ၵမ်းပဵၼ်ဝႃႈ ၶႂ်ႈဝႃႈ တၢင်းပဵၼ်ၼမ်ဢႃႇ ၼႃႇ။ ယေႃးၵႃႇတႄႉတႄႉၵေႃႈ တၢင်းပဵၼ်ၼမ်ဢႃႇ ၵမ်းမႂ်းတေဢမ်ႇပွင်ႇ ၼႃႇ တၢင်းပဵၼ်ၼမ်ဢႃႇ။ မေးမၼ်းႁၢမ်ႈ ၽူဝ်မၼ်းႁၢမ်ႈ တႃဢမ်ႇႁၼ်ၼေႃႈ။ ပေႃးတေၵႂႃႇၵေႃႈ ၸုင်မိုဝ်းၵၼ်ႁေၵႂႃႇ။ မႃးၶႂ်ႈႁူႉ တေဝႃႈၼၢႆးၶၢၼ်ႉ ဢိူင်ႇၵျွၵ်ႉမႄး ၼႃႇ တၢင်းမိူင်းတၢင်ႇ တၢင်းမိူင်း ဢၢႆႈၸၢႆးၶိတ်းဢူး ၶိတ်းတၢင်တူးၶဝ်ယူႇၼႃႇ ၼႃႇ။ ဝၼ်းထီႉ 20 ၼႆႉ တေလႆႈၵႂႃႇပၢၼ်ၵေႃႈ မႄႈၽူဝ်မေးၼႆႉၵေႃႈ ဢမ်ႇႁၼ်ႁူႁၼ်တႃ တင်းဢၼ်ၵေႃႉ ဢၼ်ထႅင်ႈၸုမ်းၼၼ်ႉႁၼ်ႉ ဢၼ်ထႅင်ႈၶွပ်ႈၶူဝ်းၼၼ်ႉႁၼ်ႉၼႃႇ ၼၼ်ႉႁၼ်ႉ မေးႁၼ်ႉ ဢမ်ႇပေႃးလၵ်းလီဝႃႈၼႃႇ။ ပႃးၵႂႃႇၼႆႉ ၵႂႃႇတွင်းတွင်းပၼ်ႇပၼ်ႇ လႆႈသဵင်ႈႁေ 70,000 ဝႃႈ ၶႂ်ႈႁူႉၵေႃႈၼေႃႈ လႆႈသဵင်ႈႁေ 70,000 ဝႃႈ။ ၽီတႆႁုင် ၼၼ်ႉ ဢၢႆႈမႃႁူဝ်ၶေႃ ဢၼ်ၼၼ်ႉၼႃႇ ၸႂ်ႈယဝ်ႉဝႃႈ မၼ်းပဵၼ်ၽီဢႃႈ ၽီမႅၼ်းဝႃႈၼႃႇ ၵမ်းၵေႃႈမႅၼ်းတီႈ ၵမ်းၵေႃႈပေႃႇတီႈၼၼ်ႉၼႃႇ ပဵၼ်ၽီမႅၼ်း။ ဢၢႆႈမၢၼ်ႈထၢၵ်ႈလွႆၶေႃၼႆႉ ပဵၼ်ၽီမႅၼ်း။ ဝၼ်းထီႉ 20 ၼႆႉ တေလႆႈၵႂႃႇပၼ်ယဝ်ႉၼႆဝႃႈၼႃႇ။ ၵူၼ်းတုၵ်ႉၶိတ ၵူၼ်းတုၵ်ႉၶိတ ၸိူင်ႉၼႆ လႆႈၵႂႃႇတွင်းတွင်းပၼ်ႇပၼ်ႇၼႃႇ လႆႈသဵင်ႈ 70,000 ဝႃႈ။ ႁွင်ႉႁွင်ႉႁႆႈႁႆႈ ၵႂႃႇၶုတ်းတေႃပိူၼ်ႈၵိၼ် ၸၢင်ႈၶုတ်းတေႃလွၵ်ႇၵၼ် ၼႂ်းသူၼ်ၼႂ်းၼႃးပိူၼ်ႈ ၵိၼ်မိူဝ်ႈၼႆႉ ၶမ်ၸႂ်မိူဝ်ႈၽုၵ်ႈ ၵိၼ်မိူဝ်ႈၽုၵ်ႈ ၶမ်ၸႂ်မိူဝ်ႈႁိုဝ်း ၸိူင်ႉၼႆၼႆႉ လႆႈၵႂႃႇသဵင်ႈထႅင်ႈ 70,000 ဝႃႈ။ 70,000 ၼႆႉၵေႃႈ မၼ်းၵေႃႈၶၼ်ၸႂ် ၶႂ်ႈႁူႉၼႃႇ။ ၸွင်ႇတူၺ်းထိုင်ၵူၼ်းမိူင်းယူႇႁႃႉၼႆၵေႃႈ ထၢမ်တူၺ်းမႃး ဢၢႆႈလိင်းလူမ်း ဢၢႆႈလွႆၶေႃ မႂ်းဝႃႈ RCSS လႆႈၵဵပ်းၶွၼ်ႇတီႈလႂ် ၵႂႃႇဢဝ်တီႈလႂ် မႂ်းႁၼ်ဢဝ်ၼၼ်ႉ။ SSPP ၼႆႉ ပီၼိုင်ႈသွင်ပွၵ်ႈဢႃႈ မႂ်းၶႂ်ႈႁူႉၼႃႇ သွင်ပွၵ်ႈ သွင်ပွၵ်ႈ ၼႃႇ သွင်ပွၵ်ႈ ပေႃးၵႂႃႇႁဵတ်းၼႆ တေဝႃႈဢၼ်လဵဝ် သွင်ပွၵ်ႈ သွင်ပွၵ်ႈၼႃႇ။ မိူဝ်ႈၽုၵ်ႈၼႆႉ ဝၼ်းထီႉ 20 ၼႆႉ တေလႆႈၵႂႃႇၸေးမူတ်းဝႃႈ တေဢမ်ႇလႆႈပၼ်ဢွၵ်ႇၶဝ်ႈ တေဢမ်ႇလႆႈလၢတ်ႈဢီႈသင်ဝႃႈ တၢင်းမိူင်းတၢင်ႇၼႆႉ တၢင်းၼႃႈဢၢႆႈၶၼ်ႈၼႆႉၼႃႇ ၵေႃႈၽၢၵ်ႇထိုင်ဝႆႉမႂ်း ဢၢႆႈလိင်းလူမ်း ဢၢႆႈလွႆၶေႃ ဢၢႆႈသွင်ပွၵ်ႈယွၵ်ႇ ၼႃႇ ပိူဝ်ႈတႃႉၼႆႉတႄႉၵေႃႈ တိုၼ်းသႂ်ႇပႃးမႂ်းယဝ်ႉဝႃႈ မၼ်းၸႂ်ႈ ၼႃႇ ဢၢႆႈမၢၼ်ႈထၢၵ်ႈလွႆၶေႃ ၵေႃႈၽၢၵ်ႇထိုင်ဝႆႉမႂ်း ဢၢႆႈလုၵ်ႈၵၢင်လၢႆၼႃႇ ဢၢႆႈလုၵ်ႈဢမ်ႇမီးပေႃႈဢမ်ႇမီးမႄႈၼႃႇ ဢၢႆႈလုၵ်ႈၵၢင်လၢႆ လုၵ်ႈၵၢင်တၢင်းၼႃႇ ၵေႃႈၽၢၵ်ႇထိုင်ဝႆႉမႂ်း။ ၵေႃႈမႆႈ 120,000 ဝႃႈ ဢၼ်ၸႃႉမီးမီးၽၢၼ်ၽၢၼ် ၼၼ်ႉၼႃႇ တၼ်းတူႇၺီႇမျႃႉဝႃႈ ၶႂ်ႈႁူႉၵေႃႈၼေႃႈ တၼ်းတူႇၺီႇမျႃႉ ၵေႃႈမႃးတဵမ်ႁူႉ တၢင်းၵႂၢမ်းတႆး တၼ်းတူႇၺီႇမျႃႉၼႆႉ မႃးမေႃၵေႃႈမၼ်းၼႆႉၼႃႇ တၼ်းတူႇၺီႇမျႃႉ ၽဵင်ႇပဵင်းၵၼ်ဝႃႈ ၶႂ်ႈႁူႉၼႃႇ ၵူၼ်းမီးလႄႈၵူၼ်းၽၢၼ် ဢၼ်ၵူၼ်းတႃဝွတ်ႇပိၵ်ႉ ဢၼ်တုၵ်ႉၶိတႃႉသွင်ၵေႃႉၼႆႉ လႆႈသဵင်ႈ 70,000 ဝႃႈ ၶႂ်ႈႁူႉၼႃႇ သွင်ၵေႃႉ သွင်ၵေႃႉ သွင်ႁိူၼ်းၼၼ်ႉၼႃႇၼႃႇ လႆႈသဵင်ႈႁႂ်ႈၼိုင်ႈၵေႃႉ 70,000 ဝႃႈ ၶႂ်ႈႁူႉၼႃႇ ၽၢၵ်ႇထိုင်ဝႆႉမႂ်း SSPP ၶဝ်ၵႂႃႇၵဵပ်းၼႃႇ ပီလဵဝ် သွင်ပွၵ်ႈ တၢႆ ၵူၼ်းမိူင်းတၢႆ ၵေႃႈၶႂ်ႈႁူႉ မႃးၶႂ်ႈႁူႉၼႃႇ ဢမ်ႇပၼ်ဢွၵ်ႇၶဝ်ႈဢွၵ်ႇငဝ်းသင်ဝႃႈၼႆ ပိူဝ်ႈဢွၵ်ႇၼႆႉဢမ်ႇလႆႈဝႃႈ ၵူၺ်းၵႃႈၶဝ်ႈၼႆႉ မၼ်းႁဵတ်းႁိုဝ်ႁဵတ်း ႁဵတ်းလီတေလႆႈလီ ႁဵတ်းႁၢႆႉတေလႆႈႁၢႆႉ ႁဵတ်းၸိူင်ႉႁိုဝ်တေလႆႈၸိူင်ႉၼၼ်ၼႃႇ သူႁဵတ်းၸိူင်ႉႁိုဝ်ၵေႃႈ မၼ်းၵေႃႈတေဢွၵ်ႇၸိူင်ႉၼၼ် ဢၢႆႈ ဢၢႆႈမွင်ႇ မွင်ႇ ဢၢႆႈမွင်ႇမိၼ်း ဢၢႆႈမွင်ႇမိၼ်း မၼ်းထၢၵ်ႈလွႆၶေႃ ၵေႃႈၽၢၵ်ႇထိုင်ဝႆႉမႂ်းၼႃႇ ဢၼ်ၵဵပ်းၶွၼ်ႇၼႆႉ မီးၽႂ်လႂ်ယူႇ ပိူဝ်ႈပႅၵ်ႇလဝ်ႈမၼ်းႁေလႄႇ ၶႂၢင်ဢဝ်ၼႂ်းမိူင်းတႆးၼႆႉ ၵူႈတီႈတီႈ ၵူႈတၢင်းတၢင်း ဢၼ်ၵဵပ်းၶွၼ်ႇၼႆႉ ဢမ်ႇမီးၽႂ်ယူႇ မႂ်းဝႃႈ မႂ်းမႃးလၢတ်ႈဢဝ်ၽၢႆႇလဵဝ်တိၵ်းတိၵ်းၼႆႉ လၢတ်ႈလႆႈတင်းသွင်ၽၢႆႇ မၼ်းၶႂ်ႈႁူႉၼႃႇ ဢၼ်ၵဵပ်းၶွၼ်ႇၵိၼ်ၵူၼ်းမိူင်းၼႆႉ မီးၽႂ်လႂ် မႂ်းၶႂ်ႈႁူႉၼႃႇ ၵေႃႈၽၢၵ်ႇထိုင်ဝႆႉမႂ်း မႂ်းယႃႇပေမႃးၼႄၽၢႆႇလဵဝ်တိၵ်းတိၵ်း ဝၼ်းဝၼ်းၼႆႉၼႃႇ။ လဵၵ်ႉပျႃးမႃးလူင်း ဢၢႆႈမႃးတိၼ်ႇၼႆႉ ဝႃႈၸိူင်ႉဢၢႆႈ SSPP ဢိၼ်ႇၾူဝ်ႇမႃးၼၼ်ႉၼႃႇ ဢဝ်မႃးယဝ်ႉဝႃႈၼႃႇ SSPP ဢိၼ်ႇၾူဝ်ႇမႃးၼၼ်ႉၼႃႇ ၼႃႇ SSPP ဢိၼ်ႇၾူဝ်ႇမႃးၼၼ်ႉၼႃႇ RCSS ၼႆႉ ၵူဝ်မၼ်းတဝ်ႈ 60 ၵေႃႉ ပႆၶဝ်ႈၵႂႃႇယူႇၼႂ်းၶဝ်ဢႃႈ ၼႃႈ၊ ပႆၵႂႃႇယူႇၼႂ်းၶဝ်ယဝ်ႉဢႃႈ။ ဢၼ်ၵူၼ်း RCSS ၵေႃႈ ပႆၽေႃႈၽေႃႈၽႄႈၽႄႈ ပႆၵႂႃႇၸူးၶဝ်မူတ်းမူတ်းယဝ်ႉၼႆဝႃႇ။ လီ ၵူၺ်းၵႃႈ ၵူဝ်မၼ်းတူဝ်ၼၼ်ႉတႄႉ ၵူၼ်းမိုဝ်းသိုဝ်ႈလၢႆလၢႆ ၵႂႃႇယူႇၼႂ်း SSPP ၼႆႉတႄႉ တေၵျႃႉမွၵ်ႈၵႃႈႁိုဝ်ၵေႃႈမႆႈတႄႉ ၼႃႈ။ ၵူၺ်းၵႃႈ ယႃႇပေႁႂ်ႈၶိုၼ်ႈတၢင်းၼႃႈ။ ၵူၺ်းၵႃႈ ဢၼ်ၼႆႉ မၼ်းလူပ်ႉပႆလႄႈ ၵွပ်ႈပိူဝ်ႈမၼ်း ဢူဝ်းမၼ်းလူင် ဢူဝ်းမၼ်းပုၼ်ႉၼႄႇ ၼၼ်ႉဝႃႈၼၼ်ႉၼႃႇ။ ပိူဝ်ႈဢူဝ်းမၼ်းလူင် ဢူဝ်းမၼ်းပုၼ်ႉၼႄႇၼႆႉ မၼ်းၵေႃႈလၢတ်ႈတႄႉ မႃးတၢင်းၵႂၢမ်းမၢၼ်ႈ မႃးတေမေႃၵႂၢမ်းတႆး ပိူဝ်ႈဢမ်ႇယုမ်ႇတူဝ် ႁဝ်းယႃႇပေတၢင်ႇ ၼႃႇ။ ပေႃးဝႃႈႁဝ်းဢမ်ႇမၼ်ႈၸႂ် ႁဝ်းယႃႇပေတၢင်ႇၼႃႇ ၵႂၢမ်းတႆး ၼႃႇ။ ၵႂၢမ်းမၢၼ်ႈတႄႉ ဢူဝ်းမၼ်းလူင်ဝႆႉ ဢူဝ်းမၼ်းပုၼ်ႉၼႄႇ ၼႆဝႃႈ။ ပိူဝ်ႈဢူဝ်းလူင် ဢူဝ်းပုၼ်ႉ ဢၼ်ဝႃႈၼၼ်ႉ ပိူဝ်ႈဝႃႈၸႂ်ႈတႄႉၵေႃႈ တေလႆႈပဵၼ်ဢၼ်တႄႉ ပိူဝ်ႈဢမ်ႇၸႂ်ႈတႄႉၵေႃႈ ႁူမ်ႇမႆႈၶိုၼ်း ၶႂ်ႈႁူႉၵေႃႈၼေႃႈ။ ၵွပ်ႈၼၼ်လႄႈ လူပ်ႉဢွၵ်ႇၵႂႃႇပႅတ်ႈ ၵူဝ်မၼ်းတူဝ် 60 ၵေႃႉ ပႆၵႂႃႇယူႇၼႂ်း SSPP ဢၼ်ပႆၵႂႃႇၼႆႉၵေႃႈ ပဵၼ်သိပ်း ပဵၼ်သၢဝ်း ပဵၼ်ပၢၵ်ႇၼႆႉၵေႃႈမီးဝႃႈ။ ၵျႃႉတႄႉ ၵျႃႉတႄႉၼေႃႈ။ ၵွပ်ႈပိူဝ်ႈဝႃႈ SSPP ၼႆႉ ႁဵတ်းၵၢၼ်ဝၢၼ်ႈၵၢၼ်မိူင်း ဢၼ်ၸႅတ်ႈၸၢင်ႇ ဢၼ်ဢမ်ႇလႆႈၶၢမ်ႇပိူၼ်ႈ ဢူၺ်းလီၶဝ်ၼၼ်ႉ ဢမ်ႇလႆႈတဵၵ်းတဵင်ၼၼ်ႉၼႃႇၼေႃႈ။ ၵေႃႈၽၢၵ်ႇထိုင်ဝႆႉမႂ်း ၼႃႇ။ မႂ်းၵေႃႈ မႂ်းႁူႉတီႈတူဝ်မႂ်း မႂ်းၼင်ႈႁဵတ်းလၢတ်ႈၼႂ်းၼႃႈမႂ်း ႁႅင်ႈႁႃႈႁႃႈ တူၺ်းလိၼ်ၺႃးၼမ်ႉ လိူၼ် 4 လိူၼ် 5 ၼႆႉ မႂ်းၵေႃႈႁူႉၼႃႇ။ တႅၵ်ႇမူတ်းဢႃႈ ပေႃးလိူၼ် 4 လိူၼ် 5 ၼႆႉ လိၼ်ၺႃးၼမ်ႉၼႆႉၼႃႇ ၼႃႈမႂ်းၵေႃႈ ဝိူၼ်ၼၼ်လီလီယဝ်ႉဝႃႈ။ ဢၢႆႈလိင်းလူမ်း ဢၢႆႈလွႆၶေႃ ဢၢႆႈသွင်ပွၵ်ႈယွၵ်ႈ မႂ်းမႃးတူၺ်းၵဝ်ႁႃႉၼႆမႃး မႃးတူၺ်းၵဝ်လႄႈ ၵဝ်လၢတ်ႈၼႄမႂ်း မႂ်းလူးၼႄႇ ၼႃႇ။ လွင်ႈၼႂ်းမိူင်းတႆး ၵူၼ်းၵဵပ်းၶွၼ်ႇ ၵူၼ်းၵဵပ်းၵိၼ်ၶွၼ်ႇ ပႅၵ်ႇၵွင်ႈႁႄၼႆႉၼႃႇ ပႅၵ်ႇလဝ်ႈမၼ်းႁႄၼႆႉ ၸုမ်းလႂ် ဢၼ်ၵဵပ်းၵူၼ်းမိူင်းၼႆႉ ဢမ်ႇမီးႁေၸုမ်း မႂ်းၶႂ်ႈႁူႉ ဢၢႆႈလိင်းလူမ်း ဢၢႆႈလွႆၶေႃ ဢၢႆႈသွင်ပွၵ်ႈယွၵ်ႈ ဢိူဝ်ႈၼႃႇ ဢမ်ႇမီးႁေၸုမ်း။ သုတ်းတီႈပီႈဢၢႆႈႁူၼႆႉ ဢၼ်တီႈသူၵႂႃႇၸွႆႈပၼ်ငိုၼ်း ႁဵင်သႅၼ်ၼၼ်ႉၼႃႇၼႃႇ ငိုၼ်းႁဵင်သႅၼ်ၼၼ်ႉၼႃႇ ၽီလိပ်ႉ ဢၼ်တီႈႁူၵႂႃႇၸွႆႈငိုၼ်းႁဵင်သႅၼ်ၼၼ်ႉ ၼၼ်ႉတွင်းပႅၵ်ႇၵေႃႈ မႃးႁႃၵဵပ်းၵိၼ်ၼႂ်းမိူင်းတႆး ဢၼ်ႁိုဝ်လႃႇ သူၼၼ်ႉၼႃႇ ၵေႃႈၽၢၵ်ႇထိုင်ဝႆႉမႂ်းၼႃႇ။ ၸုမ်းလႂ် ဢၼ်ၵဵပ်းၶွၼ်ႇၼႆႉ မီးႁေၸုမ်း မႂ်းၶႂ်ႈႁူႉဢိူဝ်ႈ ၼႃႇ။ ၸုမ်းမၢၼ်ႈၼင်ႇၶႅၼ်းၼၼ်ႉၼႃႇ မၢၼ်ႈၼင်ႇၶႅၼ်းၼႃႇ ပိူၼ်ႈလူင်ငိုၼ်း ငိတ်ႈသူ ထွႆဢႄႈ ၵႂႃႇဢႄႈ ပႆဢႄႈ မိူဝ်းဢႄႈ ၼႃႇ ပေႃးပိူၼ်ႈလူဝ်ႇလႆႈငိုၼ်းမႃး ပိူၼ်ႈငိတ်ႈၶေႃး SSPP ၵူၺ်း မၢၼ်ႈၼႆႉ ပိူၼ်ႈလူဝ်ႇမႃးငိတ်ႈၶေႃးသူဢႃႈ ၵွပ်ႈပိူဝ်ႈဝႃႈ သူၼႆႉပၼ်ငိုၼ်းပိူၼ်ႈငၢႆႈ ၼႃႇ ပၼ်ငိုၼ်းပိူၼ်ႈငၢႆႈ ပိူၼ်ႈၵေႃႈမိပ်ႇ သူၵေႃႈၵႃႈလႆႈပၼ်။ မၢၼ်ႈၼႆႉ ပိူၼ်ႈလူဝ်ႇငိုၼ်းၼႆႉ မိပ်ႇသူၵူၺ်းယဝ်ႉဢႃႈ ၼႃႇ။ ၵေႃႈၽၢၵ်ႇထိုင်ႁႂ်ႈမႂ်း ဢၢႆႈလိင်းလူမ်း ဢၢႆႈလွႆၶေႃၼႃႇ။ ႁႂ်ႈပေႃႈမႄႈၵူၼ်းမိူင်းႁဝ်း ႁႂ်ႈပေႃးလႆႈႁူႉၼႆႉ RCSS ပၢႆႈပၼ် ၽေႃႈၽေႃႈၽႄႈၽႄႈ ၵဵပ်းၶွၼ်ႇတီႈၼႆႈတီႈၼႆႈ ၶီႇၵႃးၵႂႃႇတီႈၼၼ်ႈတီႈၼႆႈ။ ၵေႃႈဝႃႈတႄႉ ပိူၼ်ႈၶီႇၵႃးၼႆႉလႄႈ ၵေႃႈယၢမ်ႈႁၼ်ၼႆ မႂ်းၵေႃႈႁၼ်ပိူၼ်ႈလႄႈ ပၢႆတၢင်းၼႆႉၼႃႇ ၵေႃႈႁၼ်ၼႆႉ တီႈပိူၼ်ႈတၢင်ႇလူင်း ၵေႃႈႁၼ် RCSS ၼႆႉ ၶီႇၵႃးၼႆႉ ၵေႃႈမႃးႁၼ်ၼႆ မႂ်းၶီႇထူၼ်ႈၼႆႉ ၵႂႃႇၸွမ်းဢၼ်တီႈၼႂ်းၼႃႈတီႈၶဝ် ၶီႇထူၼ်ႈၼႆႉ ၵႂႃႇတႄႉၵေႃႈ ၵေႃႈႁၼ်ယူႇ။ ဢၼ်ၶီႇၵႃးယုပ်ႈယေႃယုပ်ႈယႄ ၵႂႃႇပူၼ်ႉၵဵၵ်ႈလႄႈၵဵၵ်ႈ လၢၼ်ႇလႄႈလၢၼ်ႇ ၼၼ်ႉဝႃႈၼၼ်ႉၼႃႇ။ ပိူၼ်ႈလၢၼ်ႇၼႆႉၵေႃႈ ၵဵၵ်ႈၼၼ်ႉၼႃႇ ၵဵၵ်ႈလႄႈၵဵၵ်ႈ ၵဵၵ်ႈလႄႈၵဵၵ်ႈ ၵေႃႈၵူဝ်မႃးဢမ်ႇႁူႉ။ သပ်းၵေႃႈမၼ်းဢွၵ်ႇမႃး ၵဵၵ်ႈလႄႈၵဵၵ်ႈၼႆႉ ၶူဝ်းၶဵဝ်ၼႆႉ ပူၼ်ႉၵႂႃႇ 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 ပဵၼ်တီႈ ပဵၼ်တီႈ မႃးဝႃႈ။ ၵေႃႈၽၢၵ်ႇထိုင်မႂ်း မႂ်းၼႃႇ ဢၢႆႈလိင်းလူမ်း ဢၢႆႈလွႆၶေႃ ဢၢႆႈသွင်ပွၵ်ႈယွၵ်ႈ ဢၢႆႈမၢၼ်ႈၽၢၵ်ႇ ၼႃႇ။ ၵေႃႈပဵၼ်ၸႂ်ၽႂ်လႂ် မႂ်းလၢတ်ႈၵေႃႈ လူဝ်ႇလႆႈလၢတ်ႈတင်းသွင်ၽၢႆႇလႄႈ မႂ်းဝႃႈ မႃးၼႄတီႈ RCSS ၵဵပ်းၶွတ်ႇ ဢၼ်တီႈၵၼ်ၼၼ်ႉၼႃႇ ၼႃႇ မႂ်းလူဝ်ႇလႆႈလၢတ်ႈတင်းသွင်ၽၢႆႇ။ ၵူၼ်းၼႂ်းဢၼ် ၵူၼ်းယိပ်းၵွင်ႈၵၢင်ႇၼႆႉ ၵဵပ်းၶွတ်ႇၼႆႉ ဢမ်ႇမီးႁေၸုမ်း မႂ်းလူဝ်ႇလႆႈလၢတ်ႈ ဢၼ်ၽဵင်ႇပဵင်းၵၼ်။ ယႃႇပေမႃးၼႄဝႃႈ RCSS ၵဵပ်းၶွတ်ႇတီႈၼႆႈ ဢဝ်တီႈၼႆႈ ယူႇတီႈၼႆႈ ၵိၼ်တီႈၼႆႈ ၼွၼ်းတီႈၼႆႈ ပိူၼ်ႈႁူႉမူတ်း ၼႃႇ။ မႃးလၢတ်ႈ လၢတ်ႈတင်းသွင်ၽၢႆႇသွင်ပႃႈ လၢတ်ႈမူတ်းမူတ်းလႄႈ မၼ်းၵဵပ်းၵၼ်ၵူႈၵေႃႉ လွင်ႈၶွၼ်ႇၼႆႉၼႃႇ မၼ်းၵဵပ်းၵိၼ်ၶွၼ်ႇၼႆႉ ဢမ်ႇမီး မႂ်းၶႂ်ႈႁူႉ။ မႂ်းတင်းၼင်ႈႁေလႄႈ ၵိၼ်ၶွၼ်ႇၵူၼ်းမိူင်းယူႇ ဝၼ်းမိူဝ်ႈၼႆႉ။ ယႃႇပေဝႃႈသိုၵ်းဢႃႈ မႂ်းတင်းလၢႆၵိၼ်ႁူၼၼ်ႉၼႆႉ ငိုၼ်းၶွၼ်ႇၵူၼ်းမိူင်းၼႆႉ ဝၼ်းမိူဝ်ႈၼႆႉ မႂ်းၶႂ်ႈႁူႉၼႃႇ။ သူးလူမ်းႁွၼ်ႈၶဝ်ၼႆႉ ပၼ်မႂ်းၼႆႉၵေႃႈ ပဵၼ်ငိုၼ်းၵူၼ်းမိူင်းၵူၺ်းၼင်ႇၵဝ်ႇ။ မႂ်းၶႂ်ႈႁူႉၼႃႇ မႂ်းၵေႃႈၵိၼ်ၶွၼ်ႇငိုၼ်းၵူၼ်းမိူင်းၵူၺ်းၼင်ႇၵဝ်ႇ ဝၼ်းမိူဝ်ႈၼႆႉၼႃႇ။ ၵၢၼ်ငၢၼ်းႁၢင်ႈမႂ်းဢမ်ႇမီး ၵၢၼ်ငၢၼ်းႁၢင်ႈမႂ်းဢမ်ႇႁဵတ်း ၼင်ႈတဵင်ၶႆႇမႂ်းလႄႈ ပၢင်ဢဝ်တီႈတီႈ RCSS ဢႃႈ ၵူၼ်းမိူင်းထႆးဝႃႈ RCSS ဢႃႈ ၵူၼ်းမိူင်းထႆးဢႃႈ မႂ်းၵေႃႈလၢတ်ႈဢွၵ်ႇၼႆႉတီႈတီႈၵူၺ်းၼႃႇ။ လူဝ်ႇလႆႈလၢတ်ႈတင်းသွင်ၽၢႆႇ မႂ်းပေႃးမႃးလၢတ်ႈၼႃႇ ပၢႆႈဝႃႈၼႃႇ ပၢႆႈႁိုဝ် ပၢႆႈႁိုဝ်ၼႆႉ လွင်ႈၶွင်ပိူၼ်ႈၼႃႇ။ သိုၵ်းထႃႇဝရႃႉၼႆႉ ပဵၼ်သိုၵ်းၵူၼ်းၵိၼ်ယႃႈၵိၼ်ၽိၼ်ႇ ဝႃႈၼႃႇ။ ၼႂ်းၸုမ်း SSPP ၼႆႉတႄႉ ၵူၺ်းၵႃႈ ၵဝ်ၵေႃႈ တေဢမ်ႇဝႃႈၵူႈၵေႃႉၵၼ်ၼေႃႈ လၢတ်ႈပဵၼ်ၸုမ်းၵူၺ်းၼႃႇ။ လၢတ်ႈဝႃႈ ၸိုဝ်ႈၵဝ်ၵေႃႉလီလီၵေႃႈမီး ၵေႃႉလီလီၵေႃႈမီးတင်းၼမ် ဢၼ်ၵေႃႉပွင်ၵၼ်ဝၢၼ်ႈၵၼ်မိူင်း ၵၼ်တုၵ်ႉၶၸိူင်ႉႁိုဝ် ဢၼ်ၼၼ်ႉၼႃႇ မီးတင်းၼမ်ၼႃႇ။ ၵေႃႈၽၢၵ်ႇထိုင်ဝႆႉမႃး ၼႃႇ မႂ်းဝႃႈပိူၼ်ႈ RCSS ၼႆႉ ပဵၼ်ၵူၼ်းၶီႈယႃႈၶီႈၽိၼ်ႇလႃႇလႆႈ ၼႂ်း SSPP ႁဝ်းမီးၵေႃႉႁႃႉ ၶီႈယႃႈၶီႈၽိၼ်ႇၼႆႉဢႃႈ ၶၢႆၵေႃႈပဵၼ်ၶဝ် ၵိၼ်ၵေႃႈပဵၼ်ၶဝ် ၼေႃႈ ၵဝ်းၵေႃႈပဵၼ်ၶဝ် ဝၼ်းမိူဝ်ႈၼႆႉ မၼ်းလၢတ်ႈဢွၵ်ႇလူးၼႃႇ မၼ်းလၢတ်ႈလူး မီးႁႃႉ ပဵၼ်ၵူၼ်းၸႅတ်ႈသၢင်ႇလၢႆလၢႆႁႃႉ ပဵၼ်မီးၵူၼ်းမီးၸၼ်ႉလိၵ်ႈၸၼ်ႉလၢႆးလၢႆလၢႆႁႃႉ ပေႃးဝႃႈပဵၼ်မီးၵူၼ်းမီးၸၼ်ႉလိၵ်ႈၸၼ်ႉလၢႆး ၸၼ်ႉပၢႆးပိင်ႇၺႃႇ ၵႂၢမ်းႁူႉၵႂၢမ်းႁၼ် တူၺ်းဢဝ် လႆႈၶႃႈ မိူဝ်ႈဝၼ်းထီႉ 15 ပူၼ်ႉမႃးၼၼ်ႉၼႃႇ ၸွင်ႇပႃးၵႂႃႇႁႃႉၵွင်ႈ ၶူဝ်းယိပ်း ၼႂ်းသိုၵ်း ၸွင်ႇပႃးၵႂႃႇႁႃႉ ၵွင်ႈဝႃႈ မၢၵ်ႇပွမ်းဝႃႈ ဢီႈသင်ဝႃႈၼႆ ၸွင်ႇပႃးၵႂႃႇႁႃႉ ပႃးၵႂႃႇထူင်ဢၼ်ဢူၺ်းငႄး တင်းၶူဝ်းၼႂ်းတူဝ်ၵူၺ်းၼႃႇ။ ယွၼ်ႉပိူဝ်ႈဝႃႈ ပိူၼ်ႈဢမ်ႇၶႂ်ႈႁဵတ်းယဝ်ႉ သိုၵ်းမိူၵ်ႈလိူင်ႇၼႆႉ ပိူၼ်ႈၵေႃႈပႆၼႃႇ။ ၵူၺ်းၵႃႈၵေႃႈ သဵင်ႈၵၢမ်ႇၵႂႃႇယဝ်ႉၼေႃႈ။ ပႆဢမ်ႇထုၵ်ႇတၢင်းမၼ်းလူင် ပႆၶဝ်ႈၼႂ်းဝဵင်းလူင်ၼႆႉ ပေႃးတေဝႃႈၼႆ မၼ်းၸဝ်ႈၵေႃႈ တၢႆၵႂႃႇယဝ်ႉၼႃႇ။ ၼႆႉၵေႃႈ သူမႃးယိုဝ်းပိူၼ်ႈ ႁႂ်ႈမၼ်းပႆႇၸႂ်ႈ RCSS ယိုဝ်း ဢၼ်ဝႃႈၼၼ်ႉၼႃႇ တူၺ်းဢဝ်ၼႆလႃႈၼႃႇ။ ၵူၼ်းၶဝ်လၵ်ႉပႆဢဝ်ၼႆႉ ၶဝ်မႃးယိုဝ်းၼႆႉ ပၢႆမႃးၼႆႉ ထႅင်ႈဝႃႈ RCSS ယိုဝ်းၼႆႉ မႃးဝူၼ်ႉတူၺ်းၵႂၢမ်းႁဝ်းၼႆႉ မၼ်းလူဝ်ႇလႆႈလၢတ်ႈႁႂ်ႈမၼ်းၽဵင်ႇပဵင်း မႂ်းၶႂ်ႈႁူႉ ၽႂ်လႂ်ယိုဝ်း ၽႂ်လႂ်ယိုဝ်းၽႂ် ဢၼ်ဝႃႈၼၼ်ႉၼႃႇၼႃႇ။ ဢၼ်ၼႆႉမၼ်းပဵၼ်ၽူႈမီးၸၼ်ႉယဝ်ႉဝႃႈ ဢၼ်ၵေႃႉၼႆႉ ဢၼ်ၵေႃႉတၢႆၵႂႃႇပဵၼ်ၼႆႉၼႃႇ ၽူႈမီးၸၼ်ႉယဝ်ႉဝႃႈ ၽူႈမီးၸၼ်ႉမိူၼ်ၸဝ်ႈတၢၼ်းဢွင်ႇၼၼ်ႉၼႃႇၼႃႇ။ ၸဝ်ႈတၢၼ်းဢွင်ႇၵေႃႈ သူဢမ်ႇယိုဝ်းတၢႆပႅတ်ႈႁိုဝ် ပေႃးပဵၼ်ၵူၼ်းလႅတ်းသႅဝ်းဢိတ်းဢိတ်းႁႃႉ မီးပိင်ႇၺႃႇဢိတ်းဢိတ်းႁႃႉၼႆ သူတမ်းဢမ်ႇမႆႈဝၢင်းတၢႆပႅတ်ႈပိူၼ်ႈတိၵ်းတိၵ်းၼႃႇ။ ၼႂ်းဝၢၼ်ႈႁႆးၼႆႉ မီးၸၼ်ႉပိင်ႇၺႃႇၶမ်ဝႆႉ ဢၼ်ၸႃႉၵိုတ်းယူႇ ၸၼ်ႉပဵၼ်မီးပိင်ႇၺႃႇၼၼ်ႉၼႆႉ လူဝ်ႇလႆႈယူႇၽၢင်ႉတူဝ်ယဝ်ႉၼႆၼေႃႈ။ ၼႂ်းၸုမ်း SSPP ၶူဝ်းၶဵဝ်ဝၢၼ်ႈႁႆးၼေႃႈ ၽၢၵ်ႇထိုင်ဝႆႉၼႃႇ။ ပေႃးဝႃႈပဵၼ်ၽူႈမီးၸၼ်ႉၼၼ်ႉႁႃႉ ပဵၼ်ၵူၼ်းမီးပၢႆးပိင်ႇၺႃႇႁႃႉ တၢင်းႁူႉတၢင်းႁၼ် တၢင်းလႅတ်းသႅဝ်းႁႃႉၼႆ လူဝ်ႇလႆႈၽၢင်ႉသတိယူႇ ၽၢင်ႉသတိၵိၼ်လႃႈ။ ၵူဝ်လႆႈၺႃးမိူၼ်ၸဝ်ႈတၢၼ်းဢွင်ႇၼႃႇ ၵူဝ်လႆႈၺႃးမၢၵ်ႇၵွင်ႈပၢင်တၢင်းလင်တိၵ်းတိၵ်းၼေႃႈ။ ၼႆႉၶႂ်ႈၽၢၵ်ႇထိုင်ဝႆႉ ၼႂ်းၸုမ်း SSPP ႁဝ်းၶႃႈဝၢၼ်ႈႁႆး ဢၼ်ၸႃႉလႅတ်းသႅဝ်း ဢၼ်ၸႃႉမီးပၢႆးဝူၼ်ႉဢွၵ်းဢေႃလီ ၼၼ်ႉၼႆၼေႃႈ ၽၢင်ႉယူႇၽၢင်ႉၵိၼ်ၼႆၼေႃႈ။ ပေႃးဝႃႈ ဝၼ်းတီႈဝႃႈ ႁဝ်းၶႃႈပႆဢမ်ႇလွတ်ႈၼႆ ႁဝ်းၶႃႈၵေႃႈ လူဝ်ႇၽၢင်ႉယူႇၽၢင်ႉၵိၼ်ၼႆၵေႃႈၼေႃႈ လူဝ်ႇလႆႈႁဵတ်းႁူလီလီ တႃလီလီၼႆၼေႃႈ။ မိူဝ်ႈၵိၼ်ၵေႃႈ ႁဝ်းၵေႃႈလူဝ်ႇၽၢင်ႉဢႃႈ၊ မိူဝ်ႈၼွၼ်းၵေႃႈ ႁဝ်းၵေႃႈလူဝ်ႇၽၢင်ႉဢႃႈ ဝႃႈၼႆၼႃႇ။ ၵူဝ်ပိူၼ်ႈမႃးႁႆႈဢဝ် မိူဝ်ႈႁဝ်းလိုမ်းတူဝ် ၽၢၵ်ႇထိုင်ဝႆႉ ၼႂ်းၸုမ်း SSPP ဝၢၼ်ႈႁႆးၼႆၵေႃႈၼေႃႈ။ ယွၼ်ႉဝႃႈပဵၼ်တႆးလူးၼႆ တၢႆၼႆၵေႃႈ သဵလၢႆမိူၼ်ၵၼ်ၼေႃႈ။ တႆးႁဝ်းယွမ်းၵေႃႉၵေႃႈ ယွမ်းၵႂႃႇၵေႃႉ ယွမ်းၵႂႃႇသွင်ၵေႃႉၵေႃႈ ယွမ်းၵႂႃႇသွင်ၵေႃႉယဝ်ႉၼႆၼေႃႈ။ ယွမ်းၵႂႃႇလၢႆၵေႃႉၵေႃႈ ယွမ်းၵႂႃႇၵႃႈၼၼ်ႉယဝ်ႉၼႆၼေႃႈ။ ယွၼ်ႉပိူဝ်ႈဝႃႈ တႆးႁဝ်းၼင်ႇၵၼ်လႄႈ မႃးတၢႆတၢင်ၵၼ် မႃးႁဵတ်းၵၼ်ဢဝ်ႁဵတ်းၼႆတိၵ်းတိၵ်းၼႆၼေႃႈ။ ၽၢၵ်ႇထိုင်ဝႆႉ ဢၢႆႈလိင်းလူမ်း ဢၢႆႈလွႆၶေႃ ဢၢႆႈသွင်ပွၵ်ႉယွၵ်ႇ ဢၢႆႈမၢၼ်ႈထၢၵ်ႈၼႃႇ မီးၽူႈမီးၸၼ်ႉ ပၢႆးပိင်ႇၺႃႇ ၼႂ်း SSPP မီးတင်းၼမ်။ ၵူၺ်းၵႃႈ ၶဝ်ဢမ်ႇၵျိူၵ်ႈဢမ်ႇလူဝ်ႇ ၵူၼ်းၸၼ်ႉမီးပၢႆးပိင်ႇၺႃႇၸိူဝ်းၼႆႉ ၶဝ်ဢမ်ႇလူဝ်ႇ။ တၢႆတီႈလႂ်ၶႃႈၵေႃႈ သူမႃးယိုဝ်းတၢႆၼၼ်ႉၵေႃႈ ပဵၼ်ၽူႈမီးၸၼ်ႉမိူၼ်ၵၼ်ၼႃႇၼႃႇ။ မၼ်းလႆႈယိပ်းၵွင်ႈပွတ်းႁေ လူၺ်ႈၼႃႈတႃၵူၼ်းၵေႃႈႁူႉယဝ်ႉဝႃႈ မၼ်းလႅတ်းႁႃႉ ဢမ်ႇလႅတ်းႁႃႉၼႆ။ ၵူၺ်းၵႃႈ မၼ်းလႅတ်းႁႃႉ မၼ်းၵႂႃႇလႅတ်းပဵၼ်ၼႂ်းဝဵင်း။ ထႃႈမၼ်းလႅတ်းၵႂႃႇတၢင်းဝၢၼ်ႈၼွၵ်ႈၼႆ မၼ်းၸဝ်ႈၵေႃႈတေလွတ်ႈဢသၢၵ်ႈမၼ်းယူႇၼႃႇ။ ႁႂ်ႈလႅတ်းၶဝ်ႈပဵၼ်ၼႂ်းဝဵင်း။ မၼ်းဢမ်ႇမိူၼ်မိူဝ်ႈသူ ၼုင်ႈၶူဝ်းသိုၵ်းႁေလႄႈ ၶီႇၵႃးယုပ်ႈယေႃယုပ်ႈယေႃ ၶဝ်ႈၼႂ်းဝဵင်းၼၼ်ႉ ဢမ်ႇၸႂ်ႈ။ ပေႃးဝႃႈသူပၢႆႈၼႆ ဢမ်ႇလူဝ်ႇပၢႆႈၶဝ်ႈၼႂ်းဝဵင်း ပၢႆႈၼွၵ်ႈဝဵင်း ပၢႆႈၵႂႃႇဢၼ်တီႈတေၸမ်ၸမ် ႁဝ်းမီးတၢင်းလႂ်ႁေၼႆ လူဝ်ႇလႆႈထွမ်ႇတူၺ်းၼၼ်ႉၼႃႇ။ ပေႃးလွင်ႈပွတ်းၽၢႆႇႁွင်ႇၼႆႉတႄႉ ယႃႇပၢႆႈလႃးလႃးယဝ်ႉဝႃႈ။ ၽၢႆႇႁွင်ႇလႄႈၼႂ်းဝဵင်းၼႆႉ ယႃႇပေပၢႆႈလႃးလႃးယဝ်ႉဝႃႈၼႃႇ။ ၽၢၵ်ႇထိုင်ဝႆႉၼေႃႈ။ ပေႃးဝႃႈတေၶႂ်ႈပၢႆႈ ပေႃးဝႃႈၶႂ်ႈပၢႆႈႁႂ်ႈမၼ်းလွတ်ႈၼႆၵေႃႈၼႃႇ ၼႂ်းဝဵင်းၼႆႉ ယႃႇပေၶဝ်ႈ။ ၶဝ် မိူဝ်ႈသူၵေႃႈႁူႉလူး ၼႂ်းဝဵင်းၼႆႉ ပေႃးႁဝ်းၶဝ်ႈၼႆ ၶဝ်ပွင်ႇၵၼ်ဢေႃႈ ၶဝ်ႁူႉၵၼ်ဢေႃႈ တင်းမၢၼ်ႈတင်းမႅင်းၼႆႉ ပဵၼ်ႁိုဝ်ၼႆ သူၵေႃႈၶဝ်ႈၸႂ်ယူႇၼႆၼေႃႈ။ ယႃႇပေပၢႆႈၶဝ်ႈၼႂ်းဝဵင်း ပၢႆႈဢွၵ်ႇၼွၵ်ႈဝဵင်း တေလွတ်ႈၼႃႇ။ တႃႇတေတိတ်းတူဝ်ႁဝ်း ပေႃးဝႃႈ ဝိူၼ်တီႈႁဝ်းတေလွတ်ႈယူႇၼႆ ယႃႇပေဢဝ်ၵႂႃႇ ၶွင်ၼႂ်းၸုမ်းၶဝ်ၼၼ်ႉၼႃႇ ယႃႇပေဢဝ်ၵႂႃႇႁႂ်ႈမဵဝ်း။ ပေႃးဝႃႈႁဝ်းပၢႆႈလႄႈ တေဢၢၼ်းႁႃႁဵတ်းၵိၼ် လဵင်ႉတွင်ႉ လဵင်ႉပေႃႈလဵင်ႉမႄႈႁဝ်းၼၼ်ႉၼႃႇ ယႃႇပေဢဝ်ၶွင်ၶဝ်။ ပဵၼ်မီးၵႃႈမီးၶၼ်တႃႇၶဝ်ဢၼ်ၼၼ်ႉၼႃႇ ယႃႇပေဢဝ်။ ပေႃးဝႃႈ ႁဝ်းပၢႆႈၵုမ်ႇလွတ်ႈႁေ ပေႃးဝႃႈၶဝ်မႃး ႁဝ်းတေတၢပ်ႈၼႆၵေႃႈ လူဝ်ႇဢဝ်ၵႂႃႇယဝ်ႉဝႃႈ။ မဵဝ်းၵေႃႈမဵဝ်း ဢဝ်ၵႂႃႇ တႃႇတေၵႅတ်ႇၶႄတူဝ် တႃႇႁဝ်းႁႂ်ႈပူၼ်ႉလွတ်ႈ ၼႂ်းမိုဝ်းၶဝ်ၼၼ်ႉၼႆၼေႃႈ။ ၽၢၵ်ႇထိုင်ဝႆႉၼႂ်းၸုမ်း SSPP ဝၢၼ်ႈႁႆးႁဝ်းၶႃႈၼႆၵေႃႈၼေႃႈ။ ၼႃႇ ဢၢႆႈလိင်းလူမ်း ဢၢႆႈလွႆၶေႃ တၢင်းၼႃႈၶၼ်ႉၼူၼ်းတႄႉ သွင်ပွၵ်ႈ ဝၼ်းထီႉ 20 ၼႆႉ တေလႆႈပၼ်ၼႃႇ တေလႆႈပၼ် SSPP ၶဝ်ဢႃႇၼႃႇ တေလႆႈပၼ်ယဝ်ႉဢႃႇ။ ဝၼ်းထီႉ 20 မိူဝ်ႈၽုၵ်ႈၼႆႉ ႁႂ်ႈၸေးၵၼ်ၼႆၼေႃႈ ႁႂ်ႈၸေးၵၼ်ဢႃႇ။ မိူဝ်ႈၽုၵ်ႈၼႆႉ ဝၼ်းထီႉ 20 ၼႆႉၼႃႇ လူဝ်ႇဢဝ်ငိုၼ်းယဝ်ႉ။ ၵဵပ်းၶွၼ်ႇၼႆႉ ၵဵပ်းၶွၼ်ႇပီၼိုင်ႈသွင်ပွၵ်ႈ မႂ်းၶႂ်ႈႁူႉဢေႃႈ။ လွင်ႈၵဵပ်းၶွၼ်ႇၼႆႉ မႂ်းလူဝ်ႇလႆႈလၢတ်ႈလၢႆၽၢႆႇလၢႆတၢင်း မႂ်းလူဝ်ႇလႆႈလၢတ်ႈၽၢႆႇလဵဝ်။ တၢင်းမိူင်းပူးမိူင်းပႄးၶဝ်ၸိူဝ်းၼႆႉၵေႃႈ မႂ်းၵေႃႈလၢတ်ႈၼေႃႈ၊ ပိူၼ်ႈၵေႃႈယူႇၵႃႈလႂ်ၵိၼ်ၵႃႈလႂ်ၵေႃႈ မႂ်းၵေႃႈလၢတ်ႈ မႂ်းႁူႉၼႃႇ ႁဵတ်းၼၼ်ၼႃႇ၊ မႂ်းႁူႉတႄႉႁူႉဝႃႈလႃႇမႃး။ မႂ်းပဵၼ်ၽီမႅၼ်းဝၢၼ်ႈၵႂႃႇပေႃႉၵႃႈၼႆႈ ဝၢၼ်ႈၵႂႃႇပေႃႉၵႃႈၼႆႈႁႃႉတေႃႈ၊ မႂ်းၵေႃႈၼင်ႈတဵင်ႁမ်မႂ်းတီႈလဵဝ်ၵေႃႈ မႂ်းၵေႃႈပၢင်ႇမႃးႁဵတ်းၼႆတိၵ်းတိၵ်းဝႆႉၼင်ႇၵဝ်ႇ။ ၵဝ်တႄႉ ၵဝ်တႄႉ ၵဝ်ၼင်ႈတီႈလဵဝ်ၵူၺ်း၊ ၵဝ်ၵေႃႈယူႇမိူင်းထႆးၼႆႉၵူၺ်း၊ ၵဝ်ဢမ်ႇၸႂ်ႈယူႇမိူင်းတႆး။ ဢၼ်တီႈၵဝ်လၢတ်ႈၼႆႉ တီႈပိူၼ်ႈယူႇၼႂ်းပိုၼ်ႉတီႈ ပိူၼ်ႈယူႇ ႁဝ်းၵေႃႈဢဝ်တႃၵူၼ်းမိူင်းဝႃႈၵူၺ်းၼႃႇ။ ၵူၼ်းမိူင်းလၢတ်ႈဝႃႈၸႂ်ႈၼႆ ႁဝ်းၵေႃႈဝႃႈၸႂ်ႈၵူၺ်းဢႃႈ။ ဢၼ်မၼ်းမႅၼ်ႈယဝ်ႉၶႃႈ ႁဝ်းၶႃႈလႆႈၶၢမ်ႇ ႁဝ်းၶႃႈလႆႈၺႃး ပိူၼ်ႈလၢတ်ႈမႃး ဢၼ်ၼႆႉႁဝ်းၵေႃႈလႆႈလၢတ်ႈ ၵဝ်ၵေႃႈလႆႈလၢတ်ႈဢႃႈ မႂ်းၶႂ်ႈႁူႉၼႃႇ။ မႂ်းၵေႃႈၼင်ႈတီႈလဵဝ်ႁေ သပ်းၵူၺ်းၼင်ႇၵဝ်ႇၼႃႇ၊ ၵဝ်ၵေႃႈၼင်ႈတီႈလဵဝ်ႁေ သပ်းၵူၺ်းၼင်ႇၵဝ်ႇ မႂ်းၶႂ်ႈႁူႉ မိူၼ်ၵၼ်ဢႃႈ ၵဝ်တင်းမႂ်း။ ၵူၺ်းၵႃႈ မႂ်းလၢတ်ႈႁႂ်ႈမၼ်းထုၵ်ႇတီႈထုၵ်ႇတၢင်းမၼ်းဢိတ်းၼိုင်ႈ၊ ယႃႇပေဝႃႈဢဝ်ၽၢႆႇလဵဝ်တိၵ်းတိၵ်းၼႆၼေႃႈ။ ၼႆၼႃႇ ယႃႇပေဝႃႈၽၢႆႇလဵဝ်တိၵ်းတိၵ်း၊ ဝႃႈႁႂ်ႈမၼ်းထုၵ်ႇတီႈထုၵ်ႇတၢင်းမၼ်း ႁႂ်ႈမၼ်းဝႃႈတင်းသွင်ၽၢႆႇလႄႈ ႁႂ်ႈမၼ်းၽဵင်ႇပဵင်းၵၼ်လႄႈ မႂ်းၶႂ်ႈႁူႉၼႆ မၼ်းၽဵင်ႇလူင်။ ဝၼ်းၼိုင်ႈမႃးၵေႃႈၶူဝ်းလၢႆး ဝၼ်းၼိုင်ႈမႃးၵေႃႈလွႆတိုၵ်းဝႃႈ ၵမ်းမႃးဝႃႈမႃးၵေႃႈလွႆလပ်းဝႃႈ ၵမ်းမႃးဝႃႈမႃလၢႆးဝႃႈ ၵမ်းမႃးမႃးဝႃႈၶူဝ်းလၢႆးဝႃႈ ၵမ်းမႃးမႃးၸဝ်ႈယွတ်ႈသိုၵ်းဝႃႈ ၵမ်းမႃးမႃးၸဝ်ႈဢွင်ႇမျႃႉဝႃႈ ၵမ်းမႃးမႃးၸဝ်ႈ ဢီႈသင် ၸဝ်ႈႁၢၼ်ၶမ်းၸမ်ႉဝႃႈ ၵမ်းမႃးမႃးၵူၼ်းမိူင်းထႆးဢႃႈ ဢီႈၵိၼ်ၸၢင်ႈပိူၼ်ႈဝႃႈ ပဵၼ်ၶီႈၶႃႈပိူၼ်ႈဝႃႈ မႂ်းဝႃႈၵႂႃႇၵူႈၸိူဝ်ႉၵူႈမဵဝ်းၼေႃႈ။ ၼႃႇ မႂ်းၵေႃႈယၢမ်ႈႁဵတ်းၶီႈၶႃႈပိူၼ်ႈယဝ်ႉၵေႃႈ ၼႂ်းမိူင်းထႆးၼႆႉၵေႃႈ ယွၼ်ႉပိူဝ်ႈမႂ်းဢမ်ႇယူႇလၢႆၸိုဝ်ႈ မႂ်းၵိၼ်ငိုၼ်းလၢႆပိူၼ်ႈ ၼႃႇ မႂ်းၵိၼ်ငိုၼ်းလၢႆပိူၼ်ႈ ပိူၼ်ႈလႆႈသုမ်းၸွမ်းမႂ်း ယွၼ်ႉပိူဝ်ႈမႂ်းဢမ်ႇတႅၼ်းၼီႈမႂ်းလႆႈ ၼႃႇ ယွၼ်ႉပိူဝ်ႈဝႃႈမႂ်းဢမ်ႇတႅၼ်းၼီႈမႂ်းလႆႈလႄႈ မႂ်းပႆၼႃႇ ၵေႃႈလၢတ်ႈၼႄဝႆႉမႂ်း တေႃႈလဵဝ်ၼႆႉ မႂ်းတူၵ်းလွၵ်းမၼ်းလီၼႃႇယဝ်ႉဝႃႈ မႂ်းဢမ်ႇလူဝ်ႇပႆၵႂႃႇလႂ် ပေႃးပႆၵေႃႈ ဝၼ်းၸဝ်ႈတၼ်းဢွင်ႇႁေၼႃႇ ၼင်ၵွၵ်းႁူဝ်မႂ်းႁေ ၼင်ၼႃႈမႂ်း တေလႆႈဢဝ်ႁဵတ်းသွၵ်းတိၼ်လႄႈ တင်းသႂ်ႇဢႅဝ်ၼႆၼေႃႈ။ မႂ်းၵေႃႈတေယဝ်ႉၵႂႃႇၼႆၵူၺ်းၼင်ႇၵဝ်ႇဢႃႈၼႃႇ။ ဢၢႆႈလိင်းလုမ်း ဢၢႆႈလွႆၶေႃ ဢၢႆႈသွင်ပွၵ်ႈယွၵ်ႇ ဢၢႆႈမၼ်းထၢၵ်ႈဢိူဝ်ႈၼႃႇ ၵေႃႈၽၢၵ်ႇထိုင်ဝႆႉမႂ်း။ ဢလူဝ်း ပၢင်ပၼ်ၼႆႉတႄႉ ႁႂ်ႈၵူၼ်းမိူင်းႁူႉဢႃႈ ၵူၼ်းမိူင်းပွင်ႇလႅင်းလႄႈ ၸႂ်ႈဝႃႈ RCSS ၶဝ်ၼႆႉ ၶဝ်ပႄႉၵိၼ်ၵူၼ်းမိူင်းမွၵ်ႈၵႃႈႁိုဝ်ၼႆဝႃႈၼႃႇ။ ၼႂ်းႁူဝ်ပၢၵ်ႇၼႆႉ ၼႂ်းႁူဝ်ပၢၵ်ႇၼႆႉ RCSS ပႄႉၵိၼ်ၵူၼ်းမိူင်းဢိူဝ်ႈ ယိုဝ်းၵူၼ်းမိူင်းဢိူဝ်ႈ သပ်းၵူၼ်းမိူင်းဢိူဝ်ႈ ပိင်ႈၵူၼ်းမိူင်းဢိူဝ်ႈ တၢပ်ႇၵူၼ်းမိူင်းဢိူဝ်ႈၼႆ ၵမ်ႈပႆႇလႆႈငိၼ်းၼႃႇမၼ်းၼႃႇ။ ၼႂ်းႁူဝ်ပၢၵ်ႇၼႆႉ 85% ၼႆႉ ၵဝ်ႁၼ်တႄႉ SSPP ၵူၺ်းဢိူဝ်ႈ မၼ်းၶႂ်ႈဝႃႈ ၶူဝ်းၶဵဝ်ႁဝ်းဝႃႈၼႆၵူၺ်းဢိူဝ်ႈ။ ၵူၺ်းၵႃႈ ၶူဝ်းၶဵဝ်ၼႆႉၼႃႇ သူႁွင်ႉမႃး ပိူၼ်ႈၵေႃႈမႃးသႂ်ႇၶူဝ်းသူၼႃႇ။ ဢၼ်ၶႅပ်းႁၢင်ႈၶဝ်လုတ်ႈဢွၵ်ႇမႃးႁႃႉ၊ ၶလိပ်ႉဝီႇတီႇဢူဝ်ႇ လုတ်ႈဢွၵ်ႇမႃးႁႃႉၼႆ ၽႂ်လႂ်ဢႃႈ ၶူဝ်းၶဵဝ်ၶဝ်ဢဝ်ဢွၵ်ႇမႃးဢေႃႈ ၼႃႈ။ ၶူဝ်းၶဵဝ်ၶဝ်ဢဝ်ဢွၵ်ႇမႃးဢေႃႈ။ ၶူဝ်းၶဵဝ်ၼႆႉၵေႃႈ ဝူၼ်ႉဢဝ်ၼႃႈ ပီႈၼွင်ႉၼႃႈ ၶူဝ်းၶဵဝ် ၸႃႉပဵၼ်တႆးၼၼ်ႉတႄႉ တေဢမ်ႇလုတ်ႈ၊ ဢၼ်ၸႃႉဢမ်ႇၸႂ်ႈတႆး မႃးသႂ်ႇၶူဝ်းသူၼၼ်ႉၼႆႉ တေလုတ်ႈဢွၵ်ႇၵႂႃႇပၼ်ၼႃႈ။ ဢၼ်ၼႆႉယဝ်ႉ ပိူၼ်ႈၶႂ်ႈၶၢႆၼႃႈသူၼႆႉ သူၸိုၵ်းဝႃႈ ဢူၺ်းလီဢႃႈ ဢူၺ်းလီႁဝ်း ဢူၺ်းလေႃႁဝ်း ဢူၺ်းလိူဝ်ႁဝ်း ဢၼ်ၼႆႉၼႃႈ ၼႃႈ။ ဢၢႆႈမၼ်းထၢၵ်ႈၼႆႉ ဢူၺ်းလီႁဝ်း ၸဵတ်းၸုမ်းၼႆႉ ၸွႆႈၵၼ်ဢေႃႈ ပိူၼ်ႈတုၵ်ႉၶ ၵေႃႈၶႂ်ႈၶေႃႈမႃးဝႃႈ ၸွႆႈ ပိူၼ်ႈၸွႆႈသူၼၼ်ႉၼူၺ်ႇ ပေႃးဝႃႈၵႂႃႇၶိုၼ်ႈတိုၵ်းၼႆၵေႃႈ တႆးႁဝ်းလႆႈၶိုၼ်ႈတၢင်းၼႃႈၼႃႇ ပိူၼ်ႈၸွႆႈ ၼႃႇ ဢၢႆႈမၼ်းထၢၵ်ႈ ပိူၼ်ႈၸွႆႈ ပိူၼ်ႈၸွႆႈ ဢူၺ်းလီမႃးၸွႆႈသူ ၼႃႇ မၢၵ်ႇၵွင်ႈၶဝ်ႈတၢင်းၼႃႈၼႆႉ မၼ်းဢမ်ႇပေႃးမီးဢႃႈ မၼ်းၶႂ်ႈဝႃႈ မၢၵ်ႇၵွင်ႈၶဝ်ႈတၢင်းလင်ၵမ်ႈၼမ်ဢႃႈ ဢၼ်ၸႃႉတၢႆၵႂႃႇ သဵင်ႈၵမ်ႈၵႂႃႇၼႂ်းပၢင်တိုၵ်းၼၼ်ႉၼႃႇ ၵေႃႈၽၢၵ်ႇထိုင်ဝႆႉမႃး ဢူၺ်းလီသူ မႃးၸွႆႈသူၼႃႇ ဢူၺ်းလီၸဵတ်းၸုမ်းသူၼႆႉ ႁၵ်ႉသူ ပႅင်းသူ ၵူႈၸိူဝ်ႉၵူႈပိူင်ဢႃႈ မႃးၸွႆႈ ၼႃႇ ပေႃးဢမ်ႇလိူဝ်သင်ယဝ်ႉဢႃႈ မႃးၶႂ်ႈႁူႉဝၼ်းမိူဝ်ႈၼႆႉ တဵမ်ၶလိပ်ႉဝီႇတီႇဢူဝ်ႇ လုတ်ႈဢွၵ်ႇမႃးၵေႃႈ ပိူၼ်ႈၸွႆႈဢဝ်ဢွၵ်ႇပၼ် ၼႃႇ ၵႂႃႇသၢမ်ႁီ ၵူၼ်းမိူင်းၵေႃႈ ပိူၼ်ႈဢဝ်ဢွၵ်ႇမႃးပၼ် ၼႃႇ ၵႂႃႇၵၼ်ႉသၢမ်လုၵ်ႈဢွၼ်ႇယိင်းဢၼ်ၵေႃႈ ပိူၼ်ႈဢဝ်ဢွၵ်ႇမႃးပၼ် ၶလိပ်ႉဝီႇတီႇဢူဝ်ႇ ၶႅပ်းႁၢင်ႈၼႆ ၸိူင်ႉၼႆၼႃႇ ပိူၼ်ႈၸွႆႈသူဢဝ်ဢွၵ်ႇ မႃးၶႂ်ႈႁူႉ ၼႃႇ ပိူၼ်ႈၸွႆႈ ဢူၺ်းလီသူၸွႆႈဢဝ်ဢွၵ်ႇပၼ် ၼႃႇ ၸိူဝ်းဝႃႈၵႂႃႇလၢတ်ႈၵႂၢမ်းလိူင်ႇၼႃႇၼႆႉ လၢတ်ႈၵႂၢမ်းမၼ်းသိုဝ်ႈသိုဝ်ႈ ပေႃးၵႂၢမ်းသိုဝ်ႈၵေႃႈ မၼ်းတေထွမ်ႇယၢပ်ႇ မၼ်းၶႂ်ႈႁူႉၼႃႇ ၵႂႃႇမေႃလၢတ်ႈဢၼ်ၵူတ်ႉမၼ်းၼႃႇဝႃႈ မၼ်းမီးဢၼ်ၵူတ်ႉယဝ်ႉဝႃႈ လူဝ်ႇပၢင်ၵၼ်သိုဝ်ႈၵူၺ်းယဝ်ႉဝႃႈၼႃႇ။ ဢူၺ်းလီသူၼၼ်ႉၼႃႇ ပၢတ်ႇမၢၼ်ႈ မိူင်းတႆးပွတ်းႁွင်ႇၼၼ်ႉၼႃႇၼႃႇ မိူဝ်ႈၽွင်း ဢႃႇသီႇဢႅတ်ႉသ် တေထွႆပၼ်ၼၼ်ႉၼႃႇ ၸၢႆးၵွၼ်ၶမ်းၼႆႉၼၼ်ႉၼႃႇ ၼၼ်ႉၵေႃႈ ဢမ်ႇၸႂ်ႈႁိုဝ် ယူႇတီႈႁူးသူၼ်ၼၼ်ႉၼႃႇ ယူႇတီႈႁူးသူၼ်မႃး ပိူၼ်ႈ ဢူၺ်းလီသူၼၼ်ႉၼႃႇၼႃႇ ပိူၼ်ႈသိၵ်ႇပႅတ်ႈလိၵ်ႈတႆး ပိူၼ်ႈဢဝ်တိၼ်တိုပ်ႉပႅတ်ႈလိၵ်ႈတႆး ၼေႃႈ ပိူၼ်ႈဢဝ်တိၼ်တိုပ်ႉလိၵ်ႈတႆး ပိူၼ်ႈသိၵ်ႇပႅတ်ႈဢၼ်ၸွမ်းဢၼ်တီႈ ဢႃႇသီႇဢႅတ်ႉသ် ႁဝ်းယူႇ ပိူၼ်ႈတႅမ်ႈႁႂ်ႈလိၵ်ႈတႆးမူတ်းလူး ဢလမ်ႇႁဝ်းၸိူဝ်းၼႆႉ ဢလမ်ႇၵေႃႈပဵၼ်မၢၼ်ႈၼႆႉ ၸွမ်ပိဝ်တႆးႁဝ်းၸိူဝ်းၼၼ်ႉၼႃႇ မီး ပိူၼ်ႈၵေႃႈသိၵ်ႇပႅတ်ႈ ၸၢႆးၵွၼ်ၶမ်းၼႆႉ မၼ်းၵေႃႈပဵၼ်ၼိူဝ်ႉလိူတ်ႈတႆးဢႃႇၼေႃႈ မၼ်းၵေႃႈတေၸဵပ်းၸႂ်ၵေႃႈ သိၵ်ႇပႅတ်ႈလိၵ်ႈမၼ်း ဢဝ်တိၼ်တိုပ်ႉပႅတ်ႈ ၸွမ်ပိဝ်တႆးႁဝ်းၼႃႇ။ လၢတ်ႈၵႂၢမ်းဢၼ်ၼိုင်ႈၶေႃႈသွင်ၶေႃႈၵေႃႈ ၺႃးတၢႆႁိုဝ်လႃႇၼႃႇ၊ ၺႃးဢဝ်ၵွင်ႈတပ်ႇမႅပ်ႉတီႈလူင်းမႃးၼိူဝ်လွႆၼၼ်ႉႁိုဝ်လႃႇၼႃႇ၊ ၵွႆပႅတ်ႈယဝ်ႉႁိုဝ် တၢႆပႅတ်ႈယဝ်ႉ ၸၢႆးၵွၼ်ၶမ်းၼၼ်ႉၼႃႇ။ ၵေႃႈၽၢၵ်ႇထိုင်ဝႆႉမႂ်း ဢူၺ်းလီၸွႆႈသူၵူႈမဵဝ်းၼႃႇ၊ ၸွႆႈဢဝ်တၢႆၵေႃႈမီး ၸွႆႈဢဝ်ဢွၵ်ႇၶလိပ်ႉဝီႇတီႇဢူဝ်ႇ ဢၼ်ႁဵတ်းလိမ်လႃႇပႄႉၵိၼ် သၢမ်မႄႈယိင်းၸိူဝ်းၼႆႉၵေႃႈမီး။ မႂ်းၶႂ်ႈႁူႉ ပိူၼ်ႈၸွႆႈဢဝ်ဢွၵ်ႇသူ လိူဝ်သင်ဝၼ်းမိူဝ်ႈၼႆႉ သူၸိုၵ်းငိူဝ်ႈဝႃႈၼႆ လၢၵ်ႈၶႃႈၼႆ ၵေႃႈထၢမ်တူၺ်းယူႇၼႃႇ။ ၵေႃႈမႆႈဢဝ်ၵႂႃႇ ဢဝ်ၵႂႃႇတီႈၼႂ်းယုမ်ႉမူၼ်းၼႃႇ ၵႂႃႇသၢင်းၵျူဝ်ႇၼႂ်းယုမ်ႉမူၼ်းၼႃႇ ဢဝ်ၸၢႆးၵွၼ်ၶမ်းၵႂႃႇ ယႃႇပေႁႂ်ႈလႆႈထိုင်ႁူၸၢင်ႉႁူမႃႉၼႃႇ။ ဢၼ်ၽူႈယႂ်ႇၶဝ်ၼၼ်ႉၼႃႇ ၽူႈၵွၼ်းတပ်ႉၶဝ်ၼၼ်ႉၼႃႇၼႃႇ ၽူႈၵွၼ်းတပ်ႉၸၢႆးၵွၼ်ၶမ်းၶဝ်ၼၼ်ႉၼႃႇ တီႈႁူးသူၼ်ၼၼ်ႉၼႃႇၼႃႇ ယႃႇပေႁႂ်ႈထိုင်ႁူၸၢင်ႉႁူမႃႉ ဢဝ်ၵႂႃႇၵဵပ်းပႅတ်ႈႁေ ၵႂႃႇၽင်ပႅတ်ႈ သၢင်းၵျူဝ်ႇပႅတ်ႈႁေယႃႇႁႂ်ႈလႆႈထိုင်ဝၼ်းႁၢႆႉ ၶႂ်ႈဝႃႈၼႃႇ မၼ်းၵေႃႈထိုင် ပေႃးမဵဝ်းႁဵတ်းဢမ်ႇလီၼႆႉၼႃႇ မၼ်းၵေႃႈထိုင် ၶလိပ်ႉဝီႇတီႇဢူဝ်ႇၵေႃႈ လုတ်ႈဢွၵ်ႇမႃးၵေႃႈလူးၼၼ်ႉ ၶလိပ်ႉၶႅပ်းႁၢင်ႈၵေႃႈ လုတ်ႈဢွၵ်ႇမႃးၵေႃႈလူး ယွၼ်ႉပိူဝ်ႈမၼ်းပဵၼ်တႆးႁေလႄႈ မၼ်းၵေႃႈသဵၼ်းလၢႆ မၼ်းၵေႃႈၸဵပ်းၸႂ်တၢင်ႇၼႃႇ ၼႃႇ ၼႃႇ လိၵ်ႈတႆးၼႆႉ ၸွမ်ပိဝ်တႆးၼႆႉ ၼႆႉၵေႃႈ ပိူၼ်ႈၸွႆႈသူ ၼႃႇ ဢၼ်ၼႆႉၵေႃႈ ဢဝ်ႁၢႆလၢႆပႅတ်ႈၼႆႉ ႁႂ်ႈတၢႆပႅတ်ႈ လွၵ်းလွၵ်းလၢႆလၢႆ ၸၢႆးၵွၼ်ၶမ်းၼႆႉတၢႆပႅတ်ႈလွၵ်းလွၵ်းလၢႆလၢႆႁိုဝ် ၼႃႇ။ ပိူၼ်ႈၸွႆႈသူ ၸွႆႈၵူႈမဵဝ်း မႂ်းၶႂ်ႈႁူႉ ဢၢႆႈမၼ်းၽၵ်းလွႆၶေႃၼႃႇ။ ယွၼ်ႉပိူဝ်ႈဝႃႈ မႂ်းဢမ်ႇၸႂ်ႈတႆး ၸွင်ႇမႃး မႃးပၢင်ႇဝႆႉၼႆ တိၵ်းတိၵ်းဢႃႈ ၼႃႇ။ ဢၼ်တီႈၶဝ်ထၢႆႇလူင်း ဝႃႈဝႃႈႁႃႉၼၼ်ႉ ၵႂႃႇလၵ်ႉၵႂႃႇၸူၼ် ၵႂႃႇဢဝ်ၶွင်ပိူၼ်ႈ ၼႆၸိူဝ်းၼၼ်ႉ ထၢႆႇလူင်းဝီႇတီႇဢူဝ်ႇၼၼ်ႉ တမ်ႇႁႃလၢတ်ႈၵႂၢမ်းႁႅင်းႁိုဝ်လႃႇၵူဝ် ယွၼ်ႉပိူဝ်ႈဝႃႈ ႁဵတ်းၽႅၼ်ၵၼ် ၽႅၼ်တႃႇႁႂ်ႈလႆႈ ပေႃႈမႄႈပီႈၼွင်ႉၵူၼ်းမိူင်းလႆႈႁၼ်ဝႃႈ ၶဝ်ႁဵတ်း ၶဝ်ႁဵတ်းၼႄ ဢူၺ်းလီၶဝ် ပဵၼ်ၶီႈလၵ်ႉ ၶီႈလိူတ်ႈ ၶီႈၸူၼ် ၶီႈၸူၵ်း ၼႃႇ ထၢႆႇလူင်းၼႄ ၵမ်းၼႆႉ ဢူၺ်းလီၶဝ်ၵေႃႈ ထၢမ်ၶိုၼ်း ၵႂၢမ်းတႆး ပီႈလီ ပီႈလီ ၼႃႇ။ ဢၼ်ၵူၼ်းတႆးၸႅတ်ႈၸႅတ်ႈ လၢတ်ႈလႄႈ လၢတ်ႈလႄႈ ယၢင်ႇသူဢဝ်ၵႂႃႇပိင်ႈၽႆး ဝၼ်းၸိုင် သူပိင်ႈလုင်းဢီႈသင်ၵေႃႉၼၼ်ႉ လုင်းဢီႈသင် လုင်းႁၢင်ႈၸေႃးၵေႃႉၼၼ်ႉၼႃႇ ႁႆးသႅင်ၼၼ်ႉၼႃႇ ပိူၼ်ႈႁဵတ်းတႄႉ သူၵေႃႈၵႂႃႇပိင်ႈပႅတ်ႈႁဵတ်းၼၼ်လႄႈ ယၢင်ႇသူၵႂႃႇပိင်ႈၽႆးလႄႈ ဢဝ်မိုဝ်းမတ်ႉပႅတ်ႈပိၵ်ႉၵႂႃႇလႄႈ ၵႂႃႇပိင်ႈၽႆးလႄႈ တေမႃးထၢႆႇဝီႇတီႇဢူဝ်ႇလူင်းႁႂ်ႈမႃးၸွၵ်းႁႂ်ႈလႄႈ ၸႅတ်ႈၵၼ်ႁဵတ်းၼၼ်ၼၼ်ႉၼႃႇ ၼႃႇ။ ဢၼ်ၼႆႉပဵၼ်လၵ်ႉပဵၼ်ၸူၼ်ၼေႃႈ လုၼႃႇ။ သူဢဝ်ထၢႆႇလူင်းၼႄပိူၼ်ႈၼႃႇ ဢဝ်ၵႂႃႇပိင်ႈၽႆးလႄႈ ၵႂႃႇယၢင်ႈလႄႈ ဝၼ်းၼၼ်ႉ သူဢဝ်ၵႂႃႇယၢင်ႈၽႆးၼႆလႄႈ လွင်ႈဝႃႈၽၢင်မၢၵ်ႇ ၽၢင်မၢၵ်ႇၵၼ်မႃးၼၼ်ႉၼႃႇ ၵူၼ်းမိူင်းၼႆႉ မေႃၽၢင်လူး မႂ်းၶႂ်ႈႁူႉၼႃႇ ဢၢႆႈလိင်းလူမ်း ဢၢႆႈလွႆၶေႃ ဢၢႆႈသွင်ပွၵ်ႉယွၵ်ႇ ၼႃႇ ၵူၼ်းမိူင်းမေႃၽၢင်လူး လွင်ႈတႃႇၽၢင်မၢၵ်ႇၼႆႉ လႆႈသွၼ်မႃး လႆႈတိတ်းတၢမ်းမႃးတႄႉတႄႉဝႃႈ ၵဝ်ၽၢၵ်ႇထိုင်ဝႆႉမႂ်းၼႃႇ ၵဝ်ၵေႃႈၵမ်ႈႁူႉ ၵဝ်ၵေႃႈဝႃႈ လွင်ႈဝႃႈ ဢေႃႈ ႁၢင်ႈၵေႃႈယဝ်ႉဢႃႈ သွၼ်လိၵ်ႈၵေႃႈမီးသလႃႇမၼ်း သွၼ်ၽၢင်မၢၵ်ႇၵေႃႈတေမီးသလႃႇမၼ်းမိူၼ်ၵၼ်ၼေႃႈ မႂ်းၶႂ်ႈႁူႉ ၵူၼ်းဝၢၼ်ႈၵူၼ်းမိူင်းမီးသလႃႇမၼ်း သွၼ်ႁႂ်ႈတေၵႂႃႇမေႃၽၢင်တီႈလႂ် မႂ်းဝႃႈ ဢၼ်ၼႆႉၵေႃႈမႃးပိင်ႈၽႆးပႅတ်ႈ ဢၼ်တီႈသူဝႃႈ ၽူႈလၵ်ႉၵူၼ်းၸူၼ် ပဵၼ်ဢူၺ်းလီသူၼၼ်ႉၼႃႇ ပဵၼ်ဝႃႉၼၼ်ႉၼႃႇၼႃႇ ၵဝ်ၵေႃႈလၢတ်ႈၼႄ ၸိုဝ်ႈႁႄႉလႃႈ ဢၼ်ပဵၼ်ဝႃႉၼၼ်ႉၼႃႇ ၵႂႃႇလၵ်ႉၵႂႃႇၸူၼ်ပိူၼ်ႈ ပၢင်းၵွင်ႈႁႄႉ ၵွင်ႈဢဝ်ၶႃႈဝႆႉႁိုဝ် ဢၼ်ၼႆႉသူဢဝ်ၵႂႃႇပိင်ႈပိူၼ်ႈလႃႇ ပိင်ႈလႄႈ တူဝ်လူဝ်ႇလႆႈမႃးထၢႆႇလူင်းဝီႇတီႇဢူဝ်ႇလၢတ်ႈႁႄႉ မႃးၽႅၼ်ၵၼ်တႃႁႂ်ႈပေႃႈမႄႈၵူၼ်းမိူင်းယုမ်ႇ ၵွပ်ႈပိူဝ်ႈၸိုဝ်ႈသူၼဝ်ႈမိူၼ်ၼွၼ်ၼႆႉၼႃႇ ၽၢၵ်ႇထိုင်ဝႆႉဢႃႈ။ ဢၢႆႈသွင်ပွၵ်ႉယွၵ်ႇ ဢၢႆႈလိင်းလူမ်း ဢၢႆႈလွႆၶေႃ ဢၢႆႈမၢၼ်ႈထၵ်ႉၼႃႇ ၵဝ်လၢတ်ႈၼႄမႂ်းဢႃႈ လၢတ်ႈႁႂ်ႈဢၼ်မၼ်းမႅၼ်ႈမၼ်းဢိတ်းၼိုင်ႈ မႂ်းမႃးတဵၵ်း မႂ်းမႃးဝႃႈၽႂ်လဵဝ်တိၵ်းတိၵ်း ဝႃႈတင်းသွင်ၽၢႆႇလႄႈ လွင်ႈၵဵပ်းၶွၼ်ႇၼႆႉ မၼ်းမီး RCSS ၸုမ်းလဵဝ် မီးၵူႈၸုမ်း မႂ်းၶႂ်ႈႁူႉၼႃႇ။ ၸိူင်ႉၼႆၵေႃႈ မႃးလၢတ်ႈ လွင်ႈပၢႆႈၼၼ်ႉတႄႉ ၵဝ်တႄႉၵဝ် မႂ်းၼႃႇ မႂ်းႁူႉႁေပိူၼ်ႈၼၼ်ႉၼႃႇ ၵဝ်တႄႉၵဝ်ဢမ်ႇႁူႉ ၵဝ်ဢမ်ႇငိၼ်းယူႇတိၵ်းတိၵ်း SSPP ႁဝ်း ပၢႆႈပိူၼ်ႈယဝ်ႉ ပိူၼ်ႈဢဝ်လူင်းၶႅပ်းႁၢင်ႈမၼ်း လႆႈငိၼ်းသဵင်ႁေလႃႈ တႃႇလူး။ ဢေႃႈ တႃႉၼႆႉ ယႃႇပေသႂ်ႇပႃးလႃးလႃးၶႃႈ မၼ်းဢမ်ႇၸႂ်ႈၼႆၼေႃႈ။ မၼ်းပဵၼ်ဢၢႆႈမၢၼ်ႈထၢၵ်ႈလွႆၶေႃၶႃႈၼၼ်ႉၼႃႇ ပဵၼ်ဢၢႆႈမၢၼ်ႈထၢၵ်ႈလွႆၶေႃ။ ယိၼ်းလီယိၼ်းၸူမ်းၶႃႈ ဝဵင်းသီႇလႃႇ ပၼ်ႁႅင်းယူႇၼႆ ယိၼ်းလီယိၼ်းၸူမ်းၶႃႈၼေႃႈ။ ၼႃႇ ၵေႃႈၽၢၵ်ႇထိုင်ဝႆႉ မႂ်းလူဝ်ႇလႆႈလၢတ်ႈ လွင်ႈၵဵပ်းၶွၼ်ႇၼႆႉ မၼ်းၵဵပ်းၵူႈၸုမ်း ယႃႇပေဝႃႈၸုမ်းလဵဝ် မႂ်းၶႂ်ႈႁူႉၼႃႇ။ ပေႃႈသူယၢၵ်ႈၶႅင်ႇၼၼ်ႉၼႃႇ AA ၼၼ်ႉၼႃႇ မႃးၵဵပ်းၵိၼ်ၼႂ်းမိူင်းတႆးယူႇလူး မႂ်းဢမ်ႇလၢတ်ႈ လၢတ်ႈလႄႈ မၼ်းၼႆႉ တီႈ RCSS တိၵ်းတိၵ်း ႁဵတ်းသင် ၽႅၼ်ႇလိၼ်တႆး မႂ်းၶႂ်ႈႁူႉဢၼ်ၼႆႉၼႃႇ ဢၼ် AA ၼႆႉ မၼ်းၸႂ်ႈပဵၼ်ၽႅၼ်ႇလိၼ်တႆး ၶဝ်ဢၼ်ၼၼ်ႉၼႃႇ မၼ်းၸႂ်ႈပဵၼ်ၽႅၼ်ႇလိၼ်ၶဝ်ဢၼ်ၼၼ်ႉၼႃႇ AA ၼၼ်ႉၼႃႇ ၶဝ်ယူႇမိူင်းယၢၵ်ႈၶႅင်ႇဝႆႉ ၶဝ်လူဝ်ႇလႆႈမိူဝ်းၵဵပ်းမိူင်းယၢၵ်ႈၶႅင်ႇဝႆႉၼေႃႈ မႂ်းၶႂ်ႈႁူႉ ၼႆႉ မႃးၵဵပ်းၼႂ်းမိူင်းတႆးသင် မႂ်းဢမ်ႇလၢတ်ႈ လၢတ်ႈလႄႈ ၼႆႉ မႂ်းဢမ်ႇလၢတ်ႈဢွၵ်ႇလႃႈ ၼႃႇ လူဝ်ႇလႆႈမိူဝ်းၵဵပ်းမိူင်းယၢၵ်ႈၶႅင်ႇၶဝ်ၼေႃႈ လူဝ်ႇလႆႈမႃးၵဵပ်းၵိၼ်ႁႃႉ ၼႂ်းမိူင်းတႆး ၸွင်ႇၶဝ်ၸႂ်ႈပဵၼ်ၵူၼ်းတႆးဢႃႈ ၸွင်ႇၶဝ်ယူႇၼိူဝ်ၽႅၼ်ႇလိၼ်တႆးဢႃႈ ၶဝ်ယူႇၼိူဝ်ၽႅၼ်ႇလိၼ်ယၢၵ်ႈၶႅင်ႇၶဝ်လူး မႃးၵဵပ်းၵိၼ်ၼူၼ်ႉၼႂ်းမိူင်းတႆးဢႃႈ မႂ်းဢမ်ႇလၢတ်ႈဢွၵ်ႇဢႃႈ လၢတ်ႈဢွၵ်ႇလႄႈၼႃႇ ဢၢႆႈသတ်းၶွင်တူဝ်ၼႃႇၼႃႇ ၽိူဝ်ႇပဵၼ်မႃၽၢၼ်ႁၢင်ထႅင်ႈၼႆၵေႃႈ တိူၵ်ႈၼႆ ဢၢႆႈမၢၼ်ႈထၢၵ်ႈလွႆၶေႃ ၵေႃႈၽၢၵ်ႇထိုင်ဝႆႉမႂ်း မႂ်းၶႂ်ႈႁူႉၼႃႇ မႂ်းလူဝ်ႇလႆႈလၢတ်ႈ မႂ်းလူဝ်ႇလႆႈမႃးၼႄတႄႉ RCSS ၶဝ်ၼႆႉ ပိူၼ်ႈပဵၼ်တႆးယူႇၼိူဝ်ၽႅၼ်ႇလိၼ်တႆး ၵဵပ်းၼိူဝ်ၼင်လိၼ်တႆး ၽိတ်းတီႈလႂ် မၼ်းၽိတ်းလူး မႂ်းလၢတ်ႈလႆႈဢႃႈ SSPP ၵေႃႈယူႇၼိူဝ်ၽႅၼ်ႇလိၼ်တႆးဢႃႈ ပဵၼ်ၸဝ်ႈၶွင်ၽႅၼ်ႇလိၼ်ၵဵပ်း ၸၢင်ႈပဵၼ်သင် ၼႃႇ ဢၼ် AA ၼႆႉ ယူႇမိူင်းယၢၵ်ႈၶႅင်ႇ မႃးၵဵပ်းၼိူဝ်ၽႅၼ်ႇလိၼ်တႆး မႂ်းဢမ်ႇလူဝ်ႇလႄႈ မႂ်းဢမ်ႇလၢတ်ႈဢွၵ်ႇဢႃႈ မႂ်းဢႃႈ တႃမႂ်းဢမ်ႇႁၼ်ၼၼ်ႉ တႃမႂ်းလပ်းႁၼ်ၼႃႇ ပိူဝ်ႈတႃႇ AA ၶဝ်ၼႆႉ တႃမႂ်းဢမ်ႇမီးမွၼ်းၼႃႇ မႂ်းဢမ်ႇတူၺ်းႁႃႉ မႂ်းဢမ်ႇႁၼ်ႁႃႉ မႂ်းလူဝ်ႇလႆႈလၢတ်ႈ မႂ်းဢမ်ႇလၢတ်ႈ မႃးလၢတ်ႈဢဝ်တိၵ်းတိၵ်းဢႃႈ မႃးလၢတ်ႈတီႈၽႂ်လဵဝ်တိၵ်းတိၵ်းၼႃႇ မႃးလၢတ်ႈတီႈသင်ဢႃႈ ၵွပ်ႈမၼ်းၼၼ်ႉၼႃႇ ဢၢႆႈၸၼ်ႉတႅမ်ႇဢဝ်ၼႆႉၼႃႇ ဢၢႆႈမၢၼ်ႈထၢၵ်ႈၸၼ်ႉတႅမ်ႇဢဝ်ၼႆႉ ၼႃႇ ဢၢႆႈၸၼ်ႉၶႅပ်းတိတ်းဢဝ်ၼႃႇ တၢင်းႁဵတ်း တၢင်းလၢတ်ႈမႂ်း။ ဢၢႆႈၽီမႅၼ်း ဢၢႆႈလၵ်ႉမူၵ်ႈ ဢၢႆႈၽီလၵ်ႉမူၵ်ႈၶဝ်ႈတွင်ႉၼႆႉၼႃႇ။ မႂ်းပၢင်မႃး ဢႃႈ လႄႈ သၢပ်ႇပၼ်ၶွင်ၵူႈၸိူဝ်ႉၵူႈပိူင်ၼေႃႈ။ ဢၼ်ပၢႆႈၼႆႉတႄႉ သီႇဢႅတ်ႉသ်ၼႆႉၵေႃႈ ငိၼ်းမႃးဝႃႈ ပၢႆႈၵေႃႈတေပၢႆႈၶွင်ၵဝ်ၵႂႃႇၼႃႇ။ ၵဝ်ၵေႃႈၵမ်ငိၼ်းၼၼ်ႉၼႃႇ။ ဢၼ်တီႈၽၢတ်ႇႁူၵဝ်ႁႃႉၼႆၵေႃႈ ၵဝ်တေဢမ်ႇငိၼ်းၼၼ်ႉၼႃႇၼႃႇ။ ပိူၼ်ႈတီႈဢမ်ႇၽၢတ်ႇႁူၵေႃႈ ၵဝ်ငိၼ်းၼႃႇ။ SSPP ႁဝ်းၼႆႉ လႆႈပၢႆႈ 16 ၵေႃႉ ပွၵ်ႈလဵဝ်ၵေႃႈမီး 100 ၵေႃႈမီးၼႃႇ။ မိူဝ်ႈၵေႃႈ ၵေႃႈမၼ်းၼႃႇ ပဵၼ်မိူင်းပိၼ်ႈၽိူၼ်ၼႃႇၼေႃႈ။ ၵေႃႈဝႃႈပဵၼ်မိူင်းပိၼ်ႈၽိူၼ် မိူင်းပျွင်းပႅၼ်ႇ ၵွပ်ႈၼၼ်ၼႃႇ မႂ်းလၢတ်ႈပျွင်းပႅၼ်ႇပႅတ်ႈၼႃႇ။ လၢတ်ႈပျွင်းပႅၼ်ႇၵေႃႈလီယူႇ မႂ်းဝႃႈၼႃႇ။ မႂ်းလၢတ်ႈပျွင်းပႅၼ်ႇပႅတ်ႈဢႃႈ မႂ်းဝႃႈ RCSS ပၢႆႈၼႆႉ ပဵၼ်ပၢၵ်ႇၵေႃႈမီး ပၢႆႈၵူႈဝၼ်း ၽေႃႈၽေႃႈၽႄႈၽႄႈၵေႃႈမီး ၵူႈတီႈၵူႈတၢင်း ဢမ်ႇလိူဝ်သင်ယဝ်ႉဝႃႈ RCSS ၼႆႉ ဢမ်ႇလိူဝ်ယဝ်ႉ တေလိူဝ်ၸဝ်ႈယွတ်ႈသိုၵ်းလႄႈ ၸဝ်ႈၸၢႆးယီႈၶဝ်ၵူၺ်းယဝ်ႉဝႃႈ ဢမ်ႇမီးယဝ်ႉၼႃႇ မီးယဝ်ႉဢႃႈ မႂ်းလၢတ်ႈ လိူဝ်သင်ယဝ်ႉၼႃႇ။ ပၢႆႈၵႂႃႇယူႇၼႂ်း SSPP ၶဝ်ၼႆႉၼမ်ၼႃႇ တေလႆႈမိူင်းၵွၼ်းၶေႃယဝ်ႉဝႃႈ တေလႆႈမိူင်းၵွၼ်းၶေႃ တေလႆႈမိူင်းတႆးၵတ်းယဵၼ်ယဝ်ႉဝႃႈၼႃႇ။ သိုၵ်းၵေႃႈၼမ် ႁႅင်းၵူၼ်းၵေႃႈၼမ် ပၢႆးပိင်ႇၺႃႇၵေႃႈၼမ် ၼႂ်း SSPP ဢႃႈ ၶီႈၶႃႈပိူၼ်ႈၵေႃႈဢမ်ႇပဵၼ် ၵၢင်ၶိုၼ်းဢမ်ႇလႆႈလပ်း ဢမ်ႇလႆႈၼွၼ်းၵူၺ်းယဝ်ႉ။ လႆႈပႂ်ႉၵိၼ်ပၼ်ပိူၼ်ႈ လႆႈပႂ်ႉၵဵၵ်ႉပၼ်ပိူၼ်ႈ လႆႈပႂ်ႉယၢမ်းပၼ်ပိူၼ်ႈ လႆႈႁဵတ်းၵူၼ်းပႂ်ႉ တႃႇႁႂ်ႈပိူၼ်ႈၼွၼ်းလပ်းၽၼ်လီ။ တႆးႁဝ်းၼႆႉ ၵႂႃႇပႂ်ႉၶိုၼ်းၶိုၼ်းဝၼ်းဝၼ်း။ ဢၼ်ၼႆႉ မၼ်းတူၵ်းတႅမ်ႇတီႈၼႆႈယဝ်ႉ မႂ်းၶႂ်ႈႁူႉၼႃႇ။ မၼ်းတူၵ်းတႅမ်ႇတီႈၼႆႈယဝ်ႉဝႃႈ တႆးႁဝ်းၼႆႉ ၼႂ်းၸုမ်း SSPP မၼ်းတူၵ်းတႅမ်ႇတီႈၼႆႈ။ ဢၼ်ၵိၼ် ဢၼ်ယႅမ်ႉ ဢၼ်ၵႂႃႇ ဢၼ်ပႆၼႃႇ ဢၼ်မိူဝ်ႈၵိၼ်မိူဝ်ႈၼွၼ်းၼႆႉ မၼ်းတူၵ်းတႅမ်ႇတီႈၼႆႈ။ ပိူၼ်ႈၵိၼ်ဢၼ်လီ ႁဝ်းဢမ်ႇလႆႈၵိၼ်ဢၼ်လီ ႁဝ်းလႆႈၵိၼ်မီႇၵူၺ်ႈ လႆႈၵိၼ်မၢၵ်ႇလၢင်းႁုင်ၼေႃႈ မၢၵ်ႇလၢင်းႁုင်သႂ်ႇၽၵ်းႁႃႈ မႂ်းၶႂ်ႈႁူႉ ၵိၼ်မီႇၵူၺ်ႈႁုင်သႂ်ႇၽၵ်းႁႃႈ ၼိူဝ်ႉၼႆႉတႄႉ တိုၼ်းလႆႈၸိမ်း မႂ်းၶႂ်ႈႁူႉၼႃႇ။ ပိူၼ်ႈဢၼ်လဵၼ်ႈဝၢၼ်ပိူၼ်ႈၵိၼ် ငိုၼ်းလိူၼ်သိုၵ်းတႆးႁဝ်း လႆႈသွင်သွင်း ၵေႃႈတေဝႃႈ 20,000 မႂ်းတေဢမ်ႇပွင်ႇၼႃႇ တေလႆႈသွင်သွင်း။ သိုၵ်းဝႃႉၶဝ်ၼႆႉ တေလႆႈ 200,000 200,000 300,000 ၼႆႉၵႂႃႇၼေႃႈ။ မၼ်းၵႂႃႇၵၼ်တီႈၼႆႈ ၶူဝ်းပိူၼ်ႈၼႆႉ လိူမ်ႈယၢတ်ႇယၢတ်ႇ ပိူဝ်ႈဝႃႈ ၵႂႃႇၸွမ်းၵၼ် ပဵၼ်မူႇပဵၼ်ၸုမ်း တႆးႁဝ်းၼႆႉ ႁူႉၵမ်းလဵဝ်ဢႃႈၼႃႇ။ ပိူဝ်ႈပဵၼ်တႆးၼႆႉတႄႉ ၶူဝ်းၼႆႉ မုၼ်ၶျေႃႇႁေႃဢႃႈ။ ယူႇမူႇၸေႊ ပႂ်ႉထွမ်ႇယူႇၶႃႈ ယိၼ်းလီယိၼ်းၸူမ်းၶႃႈ ပီႈၼွင်ႉမူႇၸေႊၼေႃႈ။ ယိၼ်းလီယိၼ်းၸူမ်းၶႃႈ။ မုၼ်ၶျေႃႇႁေႃဢႃႈ မႂ်းၶႂ်ႈႁူႉၼႃႇ။ ပိူဝ်ႈဝႃႈ သိုၵ်းပိူၼ်ႈၼႆႉတႄႉ ၶူဝ်းမႂ်ႇၸၢၵ်ႈၸၢၵ်ႈဝႃႈ မႂ်းၶႂ်ႈႁူႉၼႃႇ။ မၼ်းၵေႃႈတူၵ်းတႅမ်ႇတီႈၼႆႈ တူၵ်းတႅမ်ႇ သွင်တူၵ်းတႅမ်ႇမႃး ၵႂႃႇၼွၼ်းႁဵတ်းယၢမ်းပိူၼ်ႈႁႂ်ႈလႆႈ ဢမ်ႇလႆႈၵိၼ် ဢမ်ႇလႆႈလပ်း။ ပိူၼ်ႈၵိၼ်လီလီ ဢမ်ႇလႆႈၵိၼ် လႆႈၵႂႃႇပႂ်ႉၵဵၵ်ႉပၼ်ပိူၼ်ႈ လႆႈၵႂႃႇပႂ်ႉၵိၼ်ပၼ်ပိူၼ်ႈ ၶမ်ႈၶမ်ႈၶိုၼ်းၶိုၼ်း ၵၢင်ဝၼ်းၵၢင်ၶိုၼ်းၼႃႇ။ ဢၼ်ၼႆႉၵေႃႈ တူၵ်းတႅမ်ႇ မီးပၢင်တိုၵ်း တႆးၼႃႇ ႁဝ်းၼႆႉ လေႃႈၵႂႃႇတၢင်းၼႃႈ ပိူၼ်ႈလေႃႈၵေႃႈ ဢမ်ႇလႆႈ လေႃႈၶိုၼ်ႈတၢင်းၼႃႈ ပိူၼ်ႈၼမ်တၢပ်ႈၵႂႃႇတၢင်းလင် ၶဝ်ႈတၢင်းလင် မၼ်းၵေႃႈတူၵ်းတႅမ်ႇယဝ်ႉဝႃႈ တီႈၼႆႈထႅင်ႈၼႃႇ။ တူၵ်းတႅမ်ႇၵႂႃႇထႅင်ႈယဝ်ႉဝႃႈ တူၵ်းတႅမ်ႇမၼ်း တူၵ်းသုမ်းထႅင်ႈၵူၺ်းၼႃႇ တူၵ်းတႅမ်ႇၸႃႉ တူၵ်းသုမ်းထႅင်ႈၵူၺ်းၼႃႇ သုမ်းၵူၼ်း ၶႂ်ႈႁူႉၵေႃႈၼႃႇ။ ဢၼ်ၵိၼ် ပိူၼ်ႈၼႆႉၵိၼ်လီ တႆးႁဝ်းၼႆႉၵိၼ်မီႇၵူၺ်ႈ ၵိၼ်ထူဝ်ႇၼဝ်ႈ လႆႈၵိၼ်ထူဝ်ႇၼဝ်ႈ လင်ၵမ်ႇလီၵူၺ်းၼႃႇ ၵိၼ်မီႇၵူၺ်ႈဝႃႈ ၵႂႃႇၵိၼ်ပိူဝ်ႈမီႇၵူၺ်ႈ ပိူဝ်ႈၵူၺ်ႈပိူၼ်ႈဢွၵ်ႇဝီ မၼ်းၵေႃႈတေဢမ်ႇလႆႈၵိၼ်ၼႃႇ။ ၵေႃႈၽၢၵ်ႇထိုင်ဝႆႉမႂ်း တၢင်းၵၢတ်ႇၽုၺ်းၼႆႉ တၢင်းၵၢတ်ႇၽုၺ်းဢႃႈ လွင်ႈဢၼ်ၵိၼ်ဢၼ်ယႅမ်ႉၼႆႉၼႃႇ ၵဝ်လၢတ်ႈၵႂႃႇလၢႆပွၵ်ႈၵေႃႈ ဢမ်ႇႁူႉၼေႃႈ တၢင်းၵၢတ်ႇၽုၺ်းၼႆႉ။ ၸဝ်ႈသိုၵ်းတႆးၼႃႇ ႁဝ်းၼႆႉၼႃႇ ၸဝ်ႈသိုၵ်းတႆးႁဝ်းၼႆႉ ယိၼ်းလီယိၼ်းၸူမ်းၶႃႈ။ ၼႃႇ ၸဝ်ႈသိုၵ်းတႆးႁဝ်းၼႆႉ ၵႂႃႇႁႃၽၵ်းႁႃယိူဝ်ႈဝႃႈ ၵႂႃႇလႄႈဝႃႈ လႆႈမႃးဝီႇၵူၺ်ႈၼႆႉ မၼ်းလၢင်းၼႆႉ လႆႈမႃးဝႃႈ ယဝ်ႉ ႁဝ်းၶႃႈဢဝ်မႃးယဝ်ႉ လူဝ်ႇႁဵတ်းၵိၼ် ႁဵတ်းၵိၼ်ၵူၺ်းႁူဝ်ဢႃႈ။ ႁဝ်းလူဝ်ႇၵိၼ်ၼိူဝ်ႉဝူဝ်း ႁဝ်းလူဝ်ႇၵိၼ်ၼိူဝ်ႉမူ ႁဝ်းဢမ်ႇၵိၼ်လေႃႇပီႇၵူၺ်ႈ မၢၵ်ႇလၢင်းၸိူဝ်းၼႆႉ ၵိၼ်တင်းသူဝႆႉ ဝႃႈၼႃႇ။ ၵမ်းၼႆႉ သၢမ်ၵေႃႉၼၼ်ႉ ႁၢမ်ႈတွပ်ႇၶိုၼ်းဝႃႈ ၵိၼ်ၵေႃႈတေလႆႈၵိၼ်မိူၼ်ၵၼ် ဢေႃႈ ယၢမ်းလႆႈၵိၼ်မိူၼ်ၵၼ် ႁဝ်းၵေႃႈတွင်ႈလႆႈၵိၼ်မိူၼ်ၵၼ် ဢိူဝ်ႈ ၼႆၵေႃႈ ထဵင်ႁဝ်းၼႆႉ ပၢပ်ႈၼႆ သၢမ်ၵေႃႉတၢႆထင်တီႈ မႃးၶႂ်ႈႁူႉ ဢိူဝ်ႈ တႆးႁဝ်းၼႆႉၼႃႇ ယွၼ်ႉပိူဝ်ႈဝႃႈ ဢၼ်ၵိၼ်ပဵင်းၵၼ် ၼႃႇ ဢၼ်ၵႂႃႇလႆႈပဵင်းၵၼ် ဢိူဝ်ႈ လႆႈၵႂႃႇတၢင်းၼႃႈလူး ၼႃႇ ဢၼ်ၵႂႃႇၼႆႉ ႁဝ်းတေၼမ်ႁႂ်ႈတႄႉဝႃႈ တေႃႇပဵင်းၵၼ်တႄႉ တေဢမ်ႇၸႂ်ႈၼမ်ၵႂႃႇၵွၼ်ႇၼေႃႈ။ ဢိူဝ်ႈ ႁဝ်းၵေႃႈတူၵ်းသုမ်းပႅတ်ႈတၢင်းၼႃႈ ၼႃႇ။ ဢိူဝ်ႈ ဢၼ်ၼႆႉၵေႃႈသုမ်းယဝ်ႉဢႃႈ ၼႆႉလႆႈသုမ်းယဝ်ႉ သုမ်းလူင်ဢႃႈ သုမ်းဢႃႈ ၸၢတ်ႈၼႆႉပၢၼ်ၼႆႉၼႆႉ သုမ်းယဝ်ႉဢႃႈ ၼၼ်ႉတႄႉၼႃႇ။ ဢိူဝ်ႈ ဢၼ်ၵိၼ်ၵေႃႈ ႁဝ်းၵေႃႈသုမ်းပိူၼ်ႈယဝ်ႉဢႃႈၼႆႉ ထဵင်ပိူၼ်ႈၼႆႉၵေႃႈဢမ်ႇလႆႈ တွပ်ႇၶိုၼ်းၼႆႉၵေႃႈဢမ်ႇလႆႈ ၼႄႇ ၽူႈၵွၼ်းတပ်ႉၼႂ်းပႃႇတီႇမႂ်ႇသုင်ၸိုင်ႈတႆး ဢမ်ႇဢဝ်ဢယေးမၼ်းၼၼ်ႉယူႇၼႆ သူၵူဝ်ပိူၼ်ႈၼႃႇ တူၺ်းဢၼ်ၼၼ်ႉၼေႃႈ တွင်ႈၵူဝ် ဢိူဝ်ႈ တွင်ႈၵူဝ် ငိုၼ်းလိူၼ်ၼၼ်ႉ ၵႂႃႇၵၼ်ပဵၼ်လၢႆပုၼ်ႈၼေႃႈလုင်း ၼႃႇ ငိုၼ်းလိူၼ်တႆးလႄႈ ငိုၼ်းလိူၼ်ဝႃႉၼႆႉ ၵႂႃႇၵၼ်လၢႆပုၼ်ႈၼေႃႈလုင်း ၵေႃႈတွင်ႈၵူဝ် ဢိူဝ်ႈ ယွၼ်ႉပိူဝ်ႈဝႃႈ ႁဝ်းၵေႃႈႁွပ်ႇပိူၼ်ႈမႃး ယွၼ်ႉပိူဝ်ႈႁဝ်းၵေႃႈဢုမ်ႈပိူၼ်ႈမႃး ဢၼ်ၼႃႇ ၼင်ႇႁိုဝ်ပိူၼ်ႈတေၸင်းသူ ၼင်ႇႁိုဝ်ပိူၼ်ႈတေၶၢၼ်ႉႁၼ်သူ ၼင်ႇႁိုဝ်ၵူၼ်းမိူင်းတေၸင်းသူၼႆ ၶလိပ်ႉၵူႈၸိူဝ်ႉၵူႈပိူင် ၼႃႇ ၶလိပ်ႉဝီႇတီႇဢူဝ်ႇ ၵူႈၸိူဝ်ႉၵူႈပိူင် ၶႅပ်းႁၢင်ႈ ၵူႈၸိူဝ်ႉၵူႈပိူင် ပိူၼ်ႈဢဝ်ဢွၵ်ႇပၼ်သူ ပိူၼ်ႈၸွႆႈသူဢွၵ်ႇပၼ် ၼႃႇ SSPP ဢိူဝ်ႈ ဢမ်ႇၸႂ်ႈ ဢၢႆႈလိင်းလူမ်း ဢၢႆႈလွႆၶေႃ ဢၢႆႈသွင်ပွၵ်ႈယွၵ်ႈ ဢိူဝ်ႈၼႃႇ ဢၢႆႈမၼ်းထၢၵ်ႈ ဢိူဝ်ႈၼႃႇ ၵေႃႈၽၢၵ်ႇထိုင်ႁႂ်ႈမႂ်းတူၺ်းတူၺ်း ႁဵၼ်းလၢတ်ႈလႃႈ ဢၢႆႈ လူဝ်ႇလႆႈလၢတ်ႈဢၼ်တႄႉမၼ်းၼေႃႈ မႂ်းၶႂ်ႈႁူႉဢိူဝ်ႈၼႃႇ ပိူဝ်ႈဢမ်ႇၸႂ်ႈတႄႉမႂ်း ယႃႇပေမႃးလၢတ်ႈၵႂၢမ်းၵူၼ်းၼႆႉ ၼႃႇ ပိူဝ်ႈဝႃႈၵွၵ်းႁူဝ်မႂ်းတၢင်ႇဝႃႈၼႆ မႂ်းတူၺ်းတူၺ်း ႁဵၼ်းလၢတ်ႈဢိတ်း ၼႃႇ ဢိူဝ်ႈ မႂ်းတူၺ်းတူၺ်း ႁဵၼ်းလၢတ်ႈ မႂ်းယႃႇပေလပ်းတႃ မႂ်းႁဵၼ်းလၢတ်ႈတိၵ်းတိၵ်း ၽိူဝ်ႇမႂ်းပဵၼ်မႃယူႇဢႃႈ ဝၼ်းမိူဝ်ႈၼႆႉ မႂ်းဢမ်ႇၸၢင်ႈၽၢၼ်ႁၢင်မႂ်းၵေႃႈ တိုၵ်ႉဢၼ်ၼႆႉၼႃႇ မႂ်းယႃႇပေႁဵတ်းၽီမေႃၶဝ်ႈတွင်ႉ ယႃႇပေႁဵတ်းၽီတွင်လိူင် ယႃႇႁဵတ်းၽီမႅၼ်ႈ မႂ်းၶႂ်ႈႁူႉၼႃႇ ၵႂၢမ်းၸိုဝ်ႈၸိူင်ႉၼႆ မႂ်းယႃႇပေလၢတ်ႈ ပိူဝ်ႈလၢတ်ႈႁႅင်းထုၵ်ႇၵႃႈဢိတ်း ၵႂၢမ်းၼႆႉ ၸိုဝ်ႈၸႂ်ႈလႄႈ လမ်းပတႃႇ ႁဵတ်းလၢတ်ႈတႃႇတေလဵင်ႉတွင်ႉမႂ်းၼႆႉ မႂ်းလၢတ်ႈၵႃႈပွင်ႇၵႃႈပဵၼ်ၼႆႉၼႃႇ ဢၢႆႈသတ်းဢွင်ႇတူဝ်ၼႆႉဢႃႈ ၼႃႇ ဢၼ်မႂ်းပဵၼ်သတ်းၼႆႉ သတ်းႁူႉၵႂၢမ်းၵူၼ်းၼၼ်ႉၼႃႇ မႂ်းၶႂ်ႈႁူႉဢိူဝ်ႈ။ ၵေႃႈၽၢၵ်ႇထိုင်ႁႂ်ႈမႂ်း ၵေႃႈၶႂ်ႈၶူၺ်ၼႃႇၼႃႇ မႂ်းမၢင်ၵမ်းၵေႃႈၼႃႇ ၼင်ႇၵေႃႈႁႅင်ႈႁၢတ်ႇႁၢတ်ႇ ပေႃးတၼ်းလိၼ်ၺႃးၼမ်ႉ လိူၼ်သီႇလိူၼ်ႁႃႈၼၼ်ႉၼေႃႈ ၼႃႈမႂ်းႁႅင်ႈ ယွၼ်ႉပိူဝ်ႈဝႃႈ မႂ်းလၢတ်ႈဢွၵ်ႇၼႆႉ မၼ်းဢမ်ႇတဵမ်ၸႂ်လူးၼႃႇ။ ၵဝ်ၼႆႉၵေႃႈ မေႃၶတ်းဢၵႄးၵူၼ်းဢေႃႈ မႂ်းၶႂ်ႈႁူႉဢေႃႈ။ ဢၵႄးငိုၼ်း ဢၵႄးၶမ်းၼႆႉ ၶမ်းလီႁႃႉ ၶမ်းယႅမ်ႉႁႃႉ တႄႉၵေႃႈဢမ်ႇႁူႉ၊ ဢၵႄးၵူၼ်းၼႆႉ တႄႉၵေႃႈႁူႉဢေႃႈ မႂ်းၶႂ်ႈႁူႉ ၵေႃႈတူၺ်းၼႃႈတႃမႂ်းၵေႃႈ ၵေႃႈပိူဝ်ႈႁူႉဢေႃႈ ၼႃႇ။ ၵွပ်ႈပိူဝ်ႈမႂ်းလၢတ်ႈပူၼ်ႉလူၼ်ႉလိူဝ်ၼႃႇလႄႈ ၸိုဝ်ႈၸႂ်ႈလႄႈ ၵေႃႈမႃးတွပ်ႇမႂ်းၵူၺ်း ၼႃႇ ၵေႃႈမႃးတွပ်ႇမႂ်းၵူၺ်း ၼႃႇ။ ၵဝ်ႁူႉ တႃႇတေလဵင်ႉတွင်ႉ ႁဵတ်းသႂ်ႇလေႃႇတႅၵ်ႇၼၼ်ႉၼႃႇ ၼႃႇ။ ၵေႃႈၽၢၵ်ႇထိုင်ဝႆႉမႂ်း ၸိူဝ်ႉၶိူဝ်းပီႈၼွင်ႉဝႃႈ မႂ်းႁွင်ႉမိူဝ်း ႁွင်ႉမိူဝ်း ယွၼ်ႉပိူဝ်ႈဝႃႈ ၵဝ်လၢတ်ႈလႆႈပေႃးလူး ယွၼ်ႉပိူဝ်ႈဝႃႈ မႂ်းၶႂ်ႈႁဵတ်းၽူႈယႂ်ႇၵူၼ်းလူင်ပိူၼ်ႈ မႂ်းဢမ်ႇၶႂ်ႈၵိၼ် ဢမ်ႇၶႂ်ႈထမ်း ဢမ်ႇၶႂ်ႈထွၵ်ႈ ၼႃႇ။ မႂ်းယူႇမိူင်းမႂ်းၼၼ်ႉၼႃႇ မိူင်းလွႆၶေႃၼၼ်ႉၼႃႇ တၢင်းပၢင်ၵၢၼ်းၶဝ်ၼၼ်ႉၼႃႇ လၢတ်ႈလႆႈဝႆႉမႂ်းဢေႈ တၢင်းသီႇသႅင်ႇပၢင်ၵၢၼ်းၶဝ် ပိင်ႈၶဵတ်ႇပိင်ႈၶွတ်ႇၶဝ်ၵၼ်ၼၼ်ႉၼႃႇ ၵေႃႈၵမ်ႈႁူႉၵေႃႈဝႃႈၼေႃႈ ၼႃႇ မႂ်းၵေႃႈ မႂ်းယူႇဝၢၼ်ႈလႂ်တႄႉ ဢမ်ႇႁူႉ ဝၢၼ်ႈလႂ်တႄႉ ၵေႃႈၵမ်ႈႁူႉ ၵေႃႈႁူႉလွႆၶေႃ တီႈမႂ်းဝႃႈၼႆဝႃႈၼႃႇ။ ယွၼ်ႉပိူဝ်ႈဝႃႈ မႂ်းဢမ်ႇၶႂ်ႈထွၵ်ႈ ဢမ်ႇၶႂ်ႈထမ်း ယွၼ်ႉပိူဝ်ႈဝႃႈ မႂ်းၶႂ်ႈႁဵတ်းသလႃႇပိူၼ်ႈ မိူၼ်ၸိူင်ႉမႂ်းႁဵတ်း ၼႂ်းၵေႃႁူမ်ႈသၢင်ႈၼႆႉ လေႃႇတႂ်ႈလေႃႇလိူဝ်ၼၼ်ႉၼႃႇ မႂ်းၶႂ်ႈႁူႉၼႃႇ။ ဢၼ်တီႈမႂ်းႁဵတ်းဝႃႈ တေႁဵတ်းဝၢၼ်ႈပႂ်တႆး ပႂ်ၵပ်းတူဝ်မႂ်း ၶႂ်ႈႁဵတ်းႁဵတ်းၼၼ် မၼ်းႁဵတ်းလႆႈလေႃႇ မိူင်းႁဝ်းၼႆႉဢႃႈ ၼႃႇ။ ယွၼ်ႉပိူဝ်ႈဝႃႈၼၼ် မႂ်းလႆႈပၢႆႈတၢင်းၶိုၼ်းၼၼ်ႉလႃႈ။ မႂ်းဢမ်ႇယူႇလႆႈ ၸွင်ႇမႂ်းလႆႈပၢႆႈပိူဝ်ႈယူႇဝၢၼ်ႈႁႆးၼၼ်ႉလႃႈ။ ၼႆႉ လွင်ႈတႄႉမၼ်းၼႃႇ ၼႆႉ မၼ်းၸိုဝ်ႈဝႃႈ ၵဝ်ဝႃႈလၢတ်ႈလဵၼ်ႈၼႆၼႆႉၼႃႇ။ ပိူဝ်ႈဢမ်ႇၸႂ်ႈတႄႉၼႆႉ ၵဝ်ဢမ်ႇလၢတ်ႈတေႃႇ ဢၢႆႈမၼ်းထၢၵ်ႈလွႆၶေႃ ၵေႃႈၽၢၵ်ႇထိုင်ႁႂ်ႈမႂ်း။ ယွၼ်ႉပိူဝ်ႈဝႃႈ မႂ်းၶႂ်ႈႁဵတ်းသလႃႇပိူၼ်ႈ မႂ်းဢမ်ႇၶႂ်ႈထွၵ်ႈ ဢမ်ႇၶႂ်ႈထမ်း မႂ်းဢမ်ႇပဵၼ်ၵူၼ်း မႂ်းပဵၼ်ၵူၼ်းၵူၺ်းလူး။ မႂ်းဢမ်ႇမီးၸၼ်ႉမီးၸွမ်ဢီႈသင်လူး၊ ပိူၼ်ႈဢမ်ႇလႆႈတင်ႈမႂ်းပဵၼ်ၵူၼ်းယႂ်ႇလူး၊ မႂ်းၵေႃႈလႆႈထွၵ်ႈလႆႈထမ်းမိူၼ်ပိူၼ်ႈၵူၺ်းဢေႃႈ။ ၼႃႈ မႂ်းထဵင်ပိူၼ်ႈ မႂ်းဢမ်ႇၶႂ်ႈပၼ် ယွၼ်ႉပိူဝ်ႈဝႃႈၼၼ် ပိူၼ်ႈလိုပ်ႈမႂ်း၊ ပိူဝ်ႈမႂ်းဢမ်ႇယူႇၵေႃႈ မႂ်းၵေႃႈတၢႆၼၼ်ႉၼႃႇ။ ပိူဝ်ႈမႂ်းယူႇၵေႃႈ မႂ်းၵေႃႈတၢႆၼၼ်ႉၼႃႇ။ ၵွပ်ႈပိူဝ်ႈဝႃႈ မႂ်းၵူဝ်တၢႆလႄႈ မႂ်းသွင်ႇၵႂႃႇယူႇဝၢၼ်ႈႁႆး မႂ်းၶႂ်ႈယူႇ မႂ်းဢမ်ႇယူႇလႆႈ မိူင်းလွႆၶေႃဢႃႈ ၼႃႈ၊ မႂ်းဢမ်ႇယူႇလႆႈ။ မႂ်းပႆယူႇဝၢၼ်ႈႁႆး မႂ်းၵေႃႈၶူၼ်ပီႈၶူၼ်ၼွင်ႉ မႂ်းၶူၼ်ၸိူဝ်ႉၶိူဝ်း မႂ်းၵႂႃႇယူႇ ၵႂႃႇႁဵတ်းၶီႈၶႃႈ ၵႂႃႇလဵင်ႉမူလဵင်ႉၵႆႇလဵင်ႉပဵတ်း ၸဝ်ႈသူႇလူမ်းႁွၼ်ႇၶဝ်ၼၼ်ႉၼႃႇ။ မႂ်းၶႂ်ႈႁူႉၼႃႇ ၶႂ်ႈၵႅင်တင်းၵွင်ႈယွၵ်ႇ မႂ်းၵႂႃႇပၢင်ပၢင်ပၢင် ဢဝ်ၵေႃႈၶႂ်ႈၶူဝ်တၢႆပႆလႆႈ ယိုဝ်းႁမ်ပိူၼ်ႈၵူၺ်းဢေႃႈ။ လဵဝ်မႂ်းဢႃႈ ၵဝ်ၼႆႉလႄႈ မီးၸၼ်ႉမီးၸွမ်မႃးႁႄႉ ၵဝ်လႆႈယိပ်းၵွင်ႈၵႃႇပႅင်ႇမႃးႁႄႉၼႆယဝ်ႉ။ ၵွင်ႈယွၵ်ႇမႃး ပိူၼ်ႈၵွင်ႈလီၽႂ်ပၼ်မႃးယိပ်းတေႃႇ ၵူၺ်းဢႃႈ မႂ်းယိုဝ်းလႃႈ ၵွၼ်းဢုၺ်ႇပႃးၼၼ်ႉ ၵွၼ်းၵႃႈၸၢၵ်ႈ မႂ်းၶႂ်ႈႁူႉၼႃႇ။ မႃးဢွၵ်ႇမႃးပျႃးႁႄႉပိူၼ်ႈဢမ်ႇမႂ်းၼႆယဝ်ႉ မႃးမႅၼ်ႈႁႅၼ်ႇဢဝ်ၼႆၼႃႇ။ ၵဝ်ၶႂ်ႈၶူဝ်ၼႃႇ ၵဝ်လႆႈၵေႃႈပႆဢမ်ႇမႂ်းလူး။ ၵူၼ်းၼမ်ႉၸႂ်ၸၼ်ႉတႅမ်ႇမိူၼ်ၸိူင်ႉမႂ်းၼႆႉၼႃႇ ၵဝ်ဢမ်ႇမႂ်းလူး။ ၵဝ်ၶႂ်ႈၶူဝ်ထႅင်ႈၵူၺ်းဝႃႈ ၵွင်ႈယွၵ်ႇၵွင်ႈယႅၵ်ႇၵူၺ်း ပိူၼ်ႈမႃးပၼ်မႂ်းယိပ်း မႂ်းၵႅင်မႃးႁႃပျႃး ၼမ်ႉငိူဝ်ႈမႂ်းတေႃႇပိူၼ်ႈၼၼ်ႉၼႃႇ ၼႃႇ မႂ်းပျႃးၼမ်ႉၵႃႈမႂ်းတေႃႇပိူၼ်ႈၼၼ်ႉၼႃႇ။ ဝၼ်းမိူဝ်ႈၼႆႉ ၵဝ်ၶႂ်ႈၶူဝ်တီႈတၼ်းၼႃႇဝႃႈ ယိၼ်းလီယိၼ်းၸူမ်းၶႃႈၼေႃႈ တီႈပၼ်ႁႅင်းၶဝ်ႈမႃးၼႆႉ တေလူင်းၶလိပ်ႉဝီႇတီႇဢူဝ်ႇႁူဝ်ၼႆႉယဝ်ႉၼႆၶႃႈၼေႃႈ။ ၵမ်းၵေႃႈ ႁႅင်းၽူၵ်းတေမူတ်းယဝ်ႉၶႃႈ။ ႁႂ်ႈႁၢင်ႈလီမီးငိုၼ်း ႁႂ်ႈႁၢင်ႈလီၵိုၵ်းပိုၼ်းၵၼ် ၵူႈၵေႃႉၼႆၶႃႈၼေႃႈ။ ၵေႃႉႁၵ်ႉလႄႈၵေႃႉၸင်း ႁႂ်ႈလႆႈ